မိူဝ်ႈၼႆႉ ပီၶရိတ်ႉ 2025 လိူၼ်မၢတ်ႉၶျ် လႆႈမႃး 9 ဝၼ်း တမ်ႈတီႈပၢင်ႇလေႃႉ ပေႃႈမႄႈႁဝ်းၶဝ် ဢွၼ်ၵၼ်ႁဵတ်းပဵၼ် ပွႆးသၢင်ႇလွင်း ယဝ်ႉတူဝ်ႈၵႂႃႇလီငၢမ်း ၼႂ်းၶမ်ႈလိုၼ်းသုတ်းၶမ်ႈၼႆႉ ႁဝ်းမႃးႁဵတ်းပဵၼ်ပၢင်ပွႆးတြႃး မိူဝ်ႈႁဝ်းပႆႇႁေႃးတြႃး ပႆႇထွမ်ႇတြႃးၼႆႉ ႁဝ်းႁူမ်ႈၵၼ် သူင်ႇၼႆ ႁပ်ႉဢဝ်မဵတ်ႉတႃႇ ၸွမ်းၵၼ်ၵႂႃႇ။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼင်ႇ ႁႂ်ႈၵၢင်ႈလွတ်ႈတၢင်းပဵၼ် မဵတ်ႉတႃႇသႂ်ႇႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် သဝ်းတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ဝေႇယႃႇဝိသႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် သင်ႇၶႃႇသဝ်းတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ပိူၼ်ႈသူင်ႇယဵၼ်မႃး မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ် သႃႇထု သႃႇထု။ ဝၢႆးသေ သူင်ႇၼႆ ႁပ်ႉဢဝ်မဵတ်ႉတႃႇယဝ်ႉ သိုဝ်ႈမႃးထွမ်ႇတြႃးၶဝ် ႁဝ်းၼင်ႈယူႇသႃႇလူမ် ၸႂ်ၸိူင်ႉႁိုဝ်ၵေႃႈ ၼင်ႈၼႆ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်ႉမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၽိုၼ်ႉသၢႆဝႆႉလူမ်သေ ထွမ်ႇဢဝ်တြႃး ႁဝ်းၸဝ်ႈတေတေႇသၼႃႇပၼ်ၵႂႃႇၼႆ လႆႈယူႇ။ တႃႇတေမႃး မဵတ်ႉတႃႇတြႃးပၼ် ပေႃႈမႄႈႁဝ်းၶဝ် မိူဝ်ႈၼႆႉၼႆႉ ႁူဝ်ၶေႃႈတြႃးႁဝ်း ႁဝ်းလႆႈဢဝ်တြႃး တီႈၼႂ်းသၵ်ႉၵတႃႇဝၵသမ်ႇယုတ်ႉ သရႃႇသုတ်ႉတၼၼ်ႉၼႆလႄႈ ႁဵတ်းပဵၼ်တြႃးၵႂႃႇ။ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ လီသီႇလီၼႆႉ လီလၢႆလီၵေႃႈ ဢၼ်လီၼႆႉ မီးသီႇပိူင် ဝႃႈဢိင်ပိုင်ႈလူၺ်ႈ ၶုၼ်ၽီၸဝ်ႈၼိုင်ႈ ၽႅဝ်မႃးတီႈ ၵျွင်းၸေႇတဝုၼ်ႇ တီႈဢၼ်ၽြႃးပဵၼ်ၸဝ်ႈယူႇသဝ်းၼၼ်ႉ။ ဢေႇၵံ သမယံ ၽၵဝႃႇ သႃႇဝတ်ႉထိယံ ဝိႁရတိ ၸေႇတဝၼေႇ ဢၼႃႇထပိၼ်ႇတိၵသ်ႉသ ဢႃႇရမေႇ ၼႆ ဝႃႈၸိူင်ႉၼႆ။ ၶုၼ်ၽီၽႅဝ်မႃး ၵေႃႈမႃးထၢမ်ၽြႃးပဵၼ်ၸဝ်ႈ ၶိင်ႇဢၼ်ၽြႃးပဵၼ်ၸဝ်ႈ ႁေႃးတြႃးပၼ်ၽီၶဝ်ၼႆႉ ၼႆႉမၼ်းပဵၼ်ၶၢဝ်းယၢမ်းတဵင်ႈၶိုၼ်း။ ၶၢဝ်းမိူဝ်ႈၼၼ်ႉၼႆႉ ၵူၼ်းႁဝ်းၼွၼ်းယဵၼ်ၼႆလႄႈ ၵွင်ႈၵၢင်ႇၵၢင်ႁၢဝ်ၼႆႉၵေႃႈ မၼ်းၵေႃႈၸိုၼ်ႈသႂ်လႄႈ ၽီၶဝ်လူင်းမႃးၶၢဝ်းၼၼ်ႉ။ ပေႃးၶဝ်မႃးၵၢင်ဝၼ်းၸိူင်ႉၼႆၼႆႉ မၼ်းပဵၼ်ဢၢႆသဵဝ်ႈၵူၼ်းၼႆႉ ၶဝ်ပေႃးၶႂ်ႈမႃး ၶဝ်မႃးၵၢင်ၶမ်ႈၵၢင်ၶိုၼ်း ၽွင်းမိူဝ်ႈၵူၼ်းႁဝ်းပိၵ်ႉသူပ်းဢဵၼ်ၼွၼ်းၼၼ်ႉၼႆႉ ၶုၼ်ၽီၸဝ်ႈၼႆႉၼႆႉ မၼ်းၵေႃႈမႃးထၢမ်တြႃး လွင်ႈဢၼ်လီ မၢႆၼိုင်ႈ ၵိင်ႇသုယႃႇဝ ၸရႃႇသႃႇထု။ ၽြႃးပဵၼ်ၸဝ်ႈၶႃႈ တြႃးဢၼ်လီ တေႃႇပေႃးထဝ်ႈၼႆႉဝႃႈ ဢၼ်လီတေႃႇပေႃးထဝ်ႈၼႆႉ ပဵၼ်ဢီႈသင်ၶႃႈ။ ၶုၼ်ၽီမႃးထၢမ်ၸိူင်ႉၼႆ တေႃႇပေႃးထဝ်ႈၼႆၵေႃႈ ႁႂ်ႈမၼ်းတိုၵ်ႉလီၼၼ်ႉ ပဵၼ်မဵဝ်းလႂ်ၶႃႈ။ ၶုၼ်ၽီမႃးထၢမ် လီတေႃႇပေႃးထဝ်ႈ တၵႃႇႁဝ်းၶဝ် လီတေႃႇပေႃးထိုင်ၵႃႈလႂ်။ လီတေႃႇပေႃးထဝ်ႈၼၼ်ႉ ပဵၼ်ဢီႈသင်ၶႃႈ။ ၶုၼ်ၽီၼႆႉ မႃးထၢမ်ပၼ်ႁဝ်းႁႃႉ။ ၵူၼ်းႁဝ်းတႄႉၵေႃႈ ၵႆႉဢွၼ်ၵၼ်ဝႃႈ ႁႃႉ ပေႃးထဝ်ႈမႃးၼႆႉ မၼ်းလီသင်ယဝ်ႉ၊ ဢၼ်လီၶႂ်ႈသဵင်ႈမူတ်းယဝ်ႉၼႆ ၵႆႉဝႃႈၸိူင်ႉၼႆ။ ၸင်ႇဝႃႈႁႃႉ ဢမ်ႇဝႃႈ တႃလီၼၼ်ႉၵေႃႈ မေႃးမႃးယဝ်ႉ ပေႃးထဝ်ႈမႃးၼႆႉ ၸင်ႇမေႃး ၶူၼ်ႁူဝ်လီ ၶူၼ်ႁူဝ်လမ် ၸိူဝ်းၼၼ်ႉၵေႃႈ ႁူင်ႈမႃးႁွၵ်ႇမႃးယဝ်ႉ။ ၶဵဝ်ႈလီ ၸိူဝ်းၼၼ်ႉၵေႃႈ ႁူင်ႈၵႂႃႇမူတ်းယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ႁႅင်းယႂ်ႇႁႅင်းလီ ၸိူဝ်းၼၼ်ႉၵေႃႈ ယွမ်းၵႂႃႇလႄႈ ၵူၼ်းထဝ်ႈၶဝ်ၼႆႉ ၵႆႉဝႃႈ ဢၼ်လီမၼ်း ဢမ်ႇၶႂ်ႈမီးသင်ယဝ်ႉၼႆ ဝႃႈၸိူင်ႉၼႆ။ ၵူၼ်းထဝ်ႈ တေဢွၼ်ၵၼ်ၸႂ်လဵၵ်ႉ ၵေႃႈၵမ်းလီမဵဝ်းၵေႃႈ ဢၼ်လီၵေႃႈ မီးယူႇၵမ်ႈၽွင်ႈ ႁဝ်းဝႃႈၼႆ။ ၵူၼ်းထဝ်ႈၼႆႉ မၢင်ၸိူဝ်း သမ်ႉပဵၼ်လီႁင်ၼႆ မၢင်ၸိူဝ်း သမ်ႉၵႆႉပဵၼ်လီမိူဝ်ႇၼႆၵေႃႈမီး ၸွင်ႇမီးဝႃႈ။ လီမိူဝ်ႇလီၸၢၼ်ႈၼႆၵေႃႈမီး။ ၵူၼ်းထဝ်ႈမၢင်ၸိူဝ်းၼႆႉ လုၵ်ႈလၢၼ်ၶဝ် မိူဝ်ႇၶဝ်ဢႃႈ ႁႂ်ႈမၼ်းပဵၼ်ၵၢမ်ႇၽႂ်ၵၢမ်ႇမၼ်းၵႃႈ။ ဢၼ်ၶုၼ်ၽီမႃးထၢမ်ဝႃႈ ၵိင်ႇသု ယႃႇဝ ၸရႃႇသႃႇထု ႁႂ်ႈပေႃးလီတေႃႇပေႃးထဝ်ႈၼၼ်ႉ ပဵၼ်မဵဝ်းလႂ်ၶႃႈ ၽြႃးပဵၼ်ၸဝ်ႈတီႈၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ ၵိင်ႇသု ၼေႃႈ သီႇလံ ယႃႇဝ ၸရႃႇ သႃႇထု။ ၶုၼ်ၽီဢိူၺ်း ႁႂ်ႈပေႃးလီၵႂႃႇတေႃႇပေႃးထဝ်ႈၼၼ်ႉၼႆ ပဵၼ်သိၼ်သီႇလၼႆ တၵႃႇၶဝ်တွင်းဝႆႉ။ သိၼ်သီႇလၼႆႉ လီတေႃႇပေႃးထဝ်ႈဢႃႈ။ ဢၼ်လီတေႃႇပေႃးထဝ်ႈၼႆႉ ပဵၼ်ဢီႈသင်ၵေႃႈ သိၼ်သီႇလၼႆႉ ၽႂ်မီးၼႆၵေႃႈ ဢၼ်ၼႆႉမၼ်းလီ။ သိၼ်သီႇလၼႆႉ ၼိုင်ႈထဝ်ႈ ၼိုင်ႈမီးသိၼ် ၼိုင်ႈၵုင်ႇၵုၼ်းမုၼ်ငဝ်း ယႂ်ႇမႃးၵႃႈသုင်ဢႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ သီႇလံ ယႃႇဝ ၸရႃႇ သႃႇထု။ ဢၼ်လီတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလဢိူဝ်ႈ ၶုၼ်ၽီဢိူၺ်း ၼႆ တွပ်ႇပၼ်ၵႂႃႇၶေႃႈၼႆႉ။ ႁဝ်းမႃးထတ်းတူၺ်း ဢေႃႈ ၵူၼ်းႁဝ်း ပေႃးမီးသိၼ်သီႇလၼႆၵေႃႈ ဢႃႇယုယႂ်ႇမႃးတၢၼ်ႇႁိုဝ်ၵေႃႈ ပဵၼ်တီႈပိူၼ်ႈၼပ်ႉယမ်ႁဝ်းႁႃးသေတၵႃႇ။ မီးပွၵ်ႈၼိုင်ႈဝႃႈ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်ၵူၼ်းထဝ်ႈဢႃႈ သမ်ႉပဵၼ်ထဝ်ႈယူႇၼႂ်းႁေႃ ပဵၼ်ၶုၼ်မၢတ်ႈၽွင်းမိူင်းလူင်ႁေ ဢမၢတ်ႈလူင်ၵႃႈ ပဵၼ်ၶုၼ်မၢတ်ႈၽွင်းမိူင်းလူင် ပဵၼ်တီႈၸဝ်ႈႁေႃၶမ်း ၵိူဝ်းယမ် ပဵၼ်တီႈၵိူဝ်းၵုမ်ၸဝ်ႈႁေႃၶမ်း လူဝ်ႇႁဵတ်းၵၢၼ်ၼႃႈဝၢၼ်ႈတႃမိူင်းၸိူင်ႉႁိုဝ် လူဝ်ႇတႅပ်းတတ်းၸိူင်ႉႁိုဝ်ၼႆၵေႃႈ လႆႈထၢမ်ၼေႃႇလွင်းၽြႃးပဵၼ်ၸဝ်ႈ ဢၼ်ပဵၼ်ပုင်ႇၼႃးထဝ်ႈၼႆႉ။ ပုင်ႇၼႃးၼႆႉၵေႃႈ မီးၵျေးၸူးယႂ်ႇၼိူဝ်ဝၢၼ်ႈမိူင်း ၸဝ်ႈႁေႃၶမ်းၵေႃႈ ၼပ်ႉယမ်မၼ်း ၵူၼ်းၼႂ်းႁၢင်ႈၼႂ်းႁေႃၵေႃႈ ၼပ်ႉယမ်မၼ်း ၶႃႈဝၢၼ်ႈၵူၼ်းမိူင်းၵေႃႈ ၼပ်ႉယမ်ၼေႃႇလွင်းၽြႃးပဵၼ်ၸဝ်ႈ ဢၼ်ပဵၼ်ပုင်ႇၼႃးထဝ်ႈ ဢၼ်ပဵၼ်ၶုၼ်ၽွင်းမိူင်းဢမၢတ်ႈၼႆႉ။ ၼေႃႇလွင်းၸဝ်ႈၵေႃႈ မႃးဝူၼ်ႉသွၼ်ႇတူၺ်းတူဝ်မၼ်း ၵဝ်ၼႆႉ ဢႃႇယုယႂ်ႇမႃးတၢၼ်ႇၼႆႉ ပႃးၸဵမ်ၸဝ်ႈႁေႃၶမ်း ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၼပ်ႉယမ်ၵဝ်ၼႆႉ ၶဝ်ၼပ်ႉယမ်ဢီႈသင်ၵဝ်ၼေႃႈ ၵဝ်ပႆႇၶႂ်ႈႁူႉ တႅၵ်ႇတႅၵ်ႇလႅင်းလႅင်း။ ၶဝ်ၼပ်ႉယမ်ၵွပ်ႈပိူဝ်ႈ ဢႃႇယုဢသၢၵ်ႈၵဝ်ယႂ်ႇႁိုဝ်ၼေႃႈ၊ ဢမ်ႇၼၼ်ၵေႃႈ ၶဝ်ၼပ်ႉယမ်ၵွပ်ႈပိူဝ်ႈ ၵဝ်မီးၸၼ်ႉတႃၶုၼ် ယႃႇထူးယႂ်ႇလႄႈႁိုဝ်ၼေႃႈ၊ ဢမ်ႇၼၼ်ၵေႃႈ ၶဝ်ၼပ်ႉယမ်ၵဝ် ၵွပ်ႈပိူဝ်ႈၵဝ်မီးငိုၼ်းၶမ်းၼမ်ႁိုဝ်ၼေႃႈ။ ၼေႃႇလွင်းၸဝ်ႈ မႃးဝူၼ်ႉတူၺ်းၸိူင်ႉၼႆ ပဵၼ်ၵွပ်ႈသင်ဢေႃႈ ႁႂ်ႈပေႃးႁူႉၼၼ်ႉ။ ၼၼ်ႉၵေႃႈ ၶဝ်ၼပ်ႉယမ်သိၼ်သီႇလၵဝ်ႁိုဝ် ဢၵျၢင်ႉသရိတ်ႉတၶဝ် ၶဝ်ၼပ်ႉယမ်ဢၼ်ၼၼ်ႉႁိုဝ် ပဵၼ်ဢၼ်လႂ် တေၵျႃႉႁႄႉဢၼ်လႂ်။ ၵူၼ်းၼၼ်ႉၼႆႉ ပေႃးမီးငိုၼ်းၶမ်းၵေႃႈ ပိူၼ်ႈၼပ်ႉယမ်ၵေႃႈ၊ ပေႃးမီးယႃႇထူးၸၼ်ႉတႃၶုၼ်ၵေႃႈ ပိူၼ်ႈၼပ်ႉယမ်ၵေႃႈ၊ ပေႃးဢႃႇယုယႂ်ႇၼႆၵေႃႈ ပိူၼ်ႈၵေႃႈၼပ်ႉယမ်ၵေႃႈ၊ ပေႃးမီးသိၼ်ၵေႃႈ ပိူၼ်ႈၵေႃႈၼပ်ႉယမ်။ ၵူၺ်းၵႃႈ ၸိူဝ်းၼႆႉ ပိူၼ်ႈၼပ်ႉယမ်ၼေႃႇလွင်းၽြႃးပဵၼ်ၸဝ်ႈၼႆႉ ပဵၼ်ၵွပ်ႈဢၼ်လႂ်တႄႉတႄႉၼႆ ၼေႃႇလွင်းၸဝ်ႈၶႂ်ႈႁူႉဝႃႈ ပိူၼ်ႈၼပ်ႉယမ်ၵဝ်ၼႆႉ ပဵၼ်ဢၼ်လႂ်ၼႆ။ ထိုင်ၼင်ႇဝၼ်းၼိုင်ႈ မၼ်းတေၸၢမ်းတူၺ်း တေလွင်းတူၺ်းၸၢမ်းတူၺ်းၵႂႃႇၼႆ။ ၼေႃႇလွင်းၸဝ်ႈ ၶိုၼ်ႈႁေႃယဝ်ႉ ပၢင်ၵုမ်ယဝ်ႉၵေႃႈ လူင်းဢွၵ်ႇႁေႃမႃး။ ပေႃးဢွၵ်ႇႁေႃမႃးၵေႃႈ တီႈႁိမ်းၽၵ်းတူႁေႃၼၼ်ႉၵေႃႈ ပိူၼ်ႈလႆႈမႃးၶၢႆၵုၼ်ႇၶၢႆၶူဝ်း ႁဵတ်းၵၢတ်ႇသွင်ႇတႅဝ်း ဢၼ်ၸိူဝ်းၼၼ်ႉၵေႃႈ ႁိမ်းသွင်ပၢၵ်ႇၶၢင်ႈတၢင်းၼၼ်ႉ။ ၼေႃႇလွင်းၸဝ်ႈလဵပ်ႈမႃးၼၼ်ႉၼႆၵေႃႈ မီးမႄႈထဝ်ႈၵေႃႉ ၶၢႆသၢၼ်ထူဝ်ႇသၢၼ်ငႃး။ ၼေႃႇလွင်းၸဝ်ႈလဵပ်ႈမႃးႁိမ်းၼၼ်ႉၼႆၵေႃႈ ၼေႃႇလွင်းၸဝ်ႈဝၵ်ႉဢဝ်ငႃးမႄႈထဝ်ႈၼၼ်ႉၵမ်ၼိုင်ႈၼႆ တၵႃႇၶဝ်တွင်းဝႆႉ။ ဝၵ်ႉဢဝ်ဢီႈသင်ၵမ်ၼိုင်ႈၵေႃႈ ဝၵ်ႉဢဝ်ငႃးၼႆႉၵမ်ၼိုင်ႈ မိူဝ်းၵႂႃႇ။ မႄႈထဝ်ႈၵေႃႈ ပူႇဢမၢတ်ႈၼႆႉ ႁဵတ်းသင် မႃးဝၵ်ႉဢဝ်ငႃးၵႂႃႇၵမ်ၼႆႉ ဢမ်ႇလၢတ်ႈသင် ဢဝ်ၵႂႃႇမႂ်း။ ဢေႃႈ တေႃႈၸၢင်ႈဝႆႉၼႆၼေႃႈ၊ ၽူႈယႂ်ႇၵူၼ်းလူင်ၼေႃႈ ပိူၼ်ႈတေမီး တႃႇတေၸႂ်ႉ တေၵႂႃႇမိူဝ်းၶူဝ်ႈလေႃးၼဵင်ႈႁႅင်ႈမၼ်းႁိုဝ် ၼၼ်ႉၵေႃႈ တေမိူဝ်းသႂ်ႇၶဝ်ႈမုၼ်းမၼ်းႁိုဝ် ၸိူင်ႉၼၼ်ၵူၺ်းၵႃႈၼႆ။ တိူင်းမၼ်းလႄႈၼႆ ၶႂၢင်းပၼ် ဢဝ်ၼိုင်ႈပွၵ်ႈလႄႈ ပိူၼ်ႈၶႂၢင်းပၼ်။ ထိုင်မႃးမိူဝ်ႈၽုၵ်ႈမႃး ၼေႃႇလွင်းၸဝ်ႈလူင်းႁေႃမႃးထႅင်ႈၵေႃႈ မႃးဝၵ်ႉဢဝ်ထႅင်ႈၵမ်ၼိုင်ႈဢႃႈ၊ ပဵၼ်ၵႂႃႇလၢႆၵမ်ဢႃႈ၊ ဝၵ်ႉၵႂႃႇသွင်ၵမ်ဢႃႈ။ ၵမ်းၼႆႉၼႆႉ မႄႈထဝ်ႈၼႆႉ ဢမ်ႇပေႃးၶႂ်ႈၶၢမ်ႇဢႃႈ။ မၼ်းၸိုဝ်ႈလၢႆးႁေ တေဢဝ်ၵေႃႈ ဢမ်ႇလၢတ်ႈၵၼ်ၼႆ ဢဝ်ၵႂႃႇၼႆ မိူၼ်ၵၼ်တင်းလၵ်ႉဢႃႈ။ မႄႈထဝ်ႈၼႆႉ တူင်ႉတၵ်ႉပၼ်ၵူၼ်းႁိမ်းႁွမ်းဝႃႈ သူတူၺ်းလူး မိူဝ်ႈဝႃးၵေႃႈ ပူႇဢမၢတ်ႈၼႆႉ ဢဝ်ငႃးႁဝ်းၵႂႃႇၵမ်၊ မိူဝ်ႈၼႆႉၵေႃႈ ဝၵ်ႉဢဝ်ထႅင်ႈၵမ်မႃးၼႆ။ မၼ်းလၢတ်ႈႁႂ်ႈဢဝ်မႃး မၼ်းၸိုဝ်ႈမဵဝ်းမၼ်းၼႆ။ မၢင်ၵေႃႉၵေႃႈ ၸႂ်ႈဝႃႈ တေဝႃႈ ဢဝ်တႄႉ ဢဝ် ၼႆဝႃႈ။ ပေႃးဢမ်ႇယုမ်ႇ ပႂ်ႉတူၺ်းထႅင်ႈလႄႈ မိူဝ်ႈၽုၵ်ႈ ၼႆဝႃႈ။ ထိုင်မႃးမိူဝ်ႈၽုၵ်ႈၵေႃႈ ၼေႃႇလွင်းၸဝ်ႈ ၶိုၼ်ႈႁေႃယဝ်ႉၵေႃႈ လူင်းမႃး လဵပ်ႈမႃးႁိမ်းမႄႈထဝ်ႈၶၢႆငႃးၼၼ်ႉ ဝၵ်ႉဢဝ်ၵႂႃႇထႅင်ႈၵမ်မႃးၵေႃႈ ပဵၼ်လၢႆၵမ်ဢႃႈ။ သၢမ်ၵမ်ဢႃႈ။ ပေႃးဝႃႈဢမ်ႇလၢတ်ႈၸဝ်ႈမၼ်းၼႆ ဢဝ်ၼႆတႄႉၵေႃႈ ပွင်ႇဝႃႈလၵ်ႉၼႆဢႃႈ။ ၼႂ်းမိူင်းၼၼ်ႉ ဢုပတေႇၶဝ်တႅပ်းတတ်းဝႆႉၸိူင်ႉၼၼ်ၼႃႇ။ ပေႃးၸဝ်ႈမၼ်းဢမ်ႇပၼ် ဢမ်ႇၽွမ်ႉႁေ သမ်ႉလၢတ်ႈၸဝ်ႈမၼ်းၼႆ ဢဝ်ၵႂႃႇၼႆ ပိူၼ်ႈႁွင်ႉဝႃႈလၵ်ႉဢဝ်ၼႆ။ ၵမ်းၼႆႉ မႄႈထဝ်ႈၵေႃႈ ပိူၼ်ႈၵေႃႈပႂ်ႉတူၺ်းတင်းၼမ် မၢၵ်ႇတႃၼႆႉ ပိူၼ်ႈၶၢဝ်ႇငၢဝ်းၼႆႉ ပိူၼ်ႈပွင်ႇၵၼ်ဝႆႉမူတ်း ဢဝ်ၵၼ်မႃးပႂ်ႉတူၺ်း။ ပူႇဢမၢတ်ႈၼႆႉ ႁဵတ်းသင်ဢေႃႈ ပႂ်ႉတူၺ်းလီလီလူး ဢဝ်တႄႉ ဢမ်ႇဢဝ်တႄႉၼႆ ၵမ်းၼႆႉ ဢဝ်တႄႉၼႃႇ ၵူၼ်းၼႆႉ တႃႁၼ်တႄႉဢေႃႈ 3 ဝၼ်းယဝ်ႉဝႃႈ မၼ်းဢဝ်ၼႆ။ မႄႈထဝ်ႈႁွင်ႉ ၽူႈလၵ်ႉ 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 ဝႃႈၼႆၼႃႇ။ ၽူႈလၵ်ႉၼႆႉၵေႃႈ ၵဝ်ၵေႃႈဢွၵ်ႇမႃး မၼ်းၵေႃႈဢွၵ်ႇသဵင်မႃး လႅၼ်ႈလူင်းဢွၵ်ႇမႃး။ ၵေႃႉလႂ် ၵေႃႉလႂ် ၽူႈလၵ်ႉၼႆႉ ပူႇဢမၢတ်ႈထဝ်ႈၼႆႉ လၵ်ႉဢဝ်ငႃးသၢမ်ၵမ်ဢႃႈ။ ၵဝ်ၺွပ်းမႂ်းၺွပ်း ၵဝ်ထုပ်ႉမႂ်းထပ်ႉ ႁႅမ်ႁႅမ်ပေႃႉပေႃႉၵၼ်မႄႈ။ ပူႇဢမၢတ်ႈၵေႃႈ ၵူၼ်းၼပ်ႉယမ်ၵေႃႈမီး ၸိူင်ႉၼင်ႇဝႃႈ ၵေႃႉႁၵ်ႉယႂ်ႇပိူၼ်ႈၼင်ႇ ၵေႃႉၸင်းယႂ်ႇပိူၼ်ႈသၢတ်ႇၼင်ႇ ၸိူဝ်းဢၼ်ၸင်းၼၼ်ႉၼႆႉ ဢွၼ်ၵၼ်မႃးတိၼ်ပိတ်ႉတိၼ်ထၢၵ်ႇမၢင် ၵူၼ်းႁဝ်းၼႆႉ ပေႃးဝႃႈပဵၼ်ၽူႈလၵ်ႉၵၼ်ဝႃႈၼၼ် ဢလူဝ်ႇ ပိူၼ်ႈသမ်ႉပေႉၵႅၼ်ႇၶႆႈသၵ်ႉႁိုဝ် ဢမ်ႇႁူႉႁေ ဝႃႈၼၼ်ၼႃႇ။ ႁဝ်းမိူဝ်ႈၵေႃႉလဵၵ်ႉ ႁဝ်းႁၼ်ဢၢႆႈၶီႈယႃႈမႃးလၵ်ႉ ၵူၼ်းလဵၼ်ႈမၢၵ်ႇၼင်ၶဝ် မႃးလၵ်ႉဢဝ် ယၢမ်းမူင်းၼႃႇလီႇၶဝ် သႂ်ႇဝႆႉၼႂ်းထူင်မၼ်းၵေႃႈ လၵ်ႉဢဝ်ဝႆႉ။ ၸဝ်ႈၼၼ်ႉသမ်ႉဝႃႈ ယၢမ်းမူင်းၵေႃႈႁၢႆၵႂႃႇ မိူဝ်ႈၵႆႈၼႆႉ ဢၢႆႈၶီႈယႃႈမီးယူႇႁိမ်းၼႆႉၼႆ ပိူၼ်ႈၵေႃႈလမ်းႁႃ မၼ်းၵေႃႈပၢႆႈမႅပ်ႇၼႂ်းထၢင်ၼႆ ပိူၼ်ႈၵေႃႈၺွပ်းမႃးၼႂ်းဝၢင်းပေႃႈလုင်းဢေႃႈ။ ႁဝ်းၵေႃႈပဵၼ်လုၵ်ႈဢွၼ်ႇ တိုၵ်ႉၵႂႃႇလဵၼ်ႈၸိူဝ်းၼၼ်ႉ ပိူၼ်ႈဢွၼ်ၵၼ်ႁႅမ်ဢၢႆႈၽူႈလၵ်ႉ တႄႉတႄႉဝႃႈဝႃႈ ႁူဝ်ပေႃးသူတ်ႇ ၶဵဝ်ပေႃးလိူတ်ႈ ၶူႈၼင်ပေႃးတႅၵ်ႇဢွၵ်ႇလိူတ်ႈ ၵဝ်ႁႅမ် မႂ်းႁႅမ် မႂ်းပဵၼ်ၽူႈလၵ်ႉၼႆ ပိူၼ်ႈၵူဝ်။ ၸဝ်ႈႁၼ်ဢၼ်ၼၼ်ႉၼႆႉ ႁဝ်းၶိုၼ်းမိူဝ်းဢုပ်ႇၵၼ် ပိူၼ်ႈၶိုၼ်ႈၵျွင်းမႃး မိူဝ်ႈၽုၵ်ႈ မိူဝ်ႈဝႃးတၢင်းၶမ်ႈၼႆႉ ဢၢႆႈၶီႈယႃႈ လၵ်ႉၼႃႇလီႇပိူၼ်ႈၼႃႇမႃး ပိူၼ်ႈႁႅမ် ၵဝ်ႁႅမ် ဢလူဝ်ႇ မႂ်းႁႅမ် ၽူႈလၵ်ႉၼႆႉ ပိူၼ်ႈသၢင်ႈၵိၼ်ၼႆႉဢိတ်း ၸဝ်ႈၶႆႈၼႆႉ တႆးၵေႃႉၸိူင်ႉၼႆ ၸဝ်ႈႁဝ်းဝႃႈၵႃႈ ၵဝ်တႄႉ ပေႃးၵဝ်ယႂ်ႇမႃး ၵဝ်ဢမ်ႇဢၢၼ်းႁဵတ်းၽူႈလၵ်ႉ ၸဝ်ႈႁဝ်းဝႃႈၸိူင်ႉၼႆဢႃႈ။ ၸဝ်ႈတႅပ်းတတ်းၸႂ်ၸိူင်ႉၼႆ ၸွင်ႇဢၢပ်ႈလီယူႇဢၼ်ၼၼ်ႉ။ ၵဝ်တႄႉ ၵဝ်ဢမ်ႇႁဵတ်းၵဝ် ၽူႈလၵ်ႉၼႆႉ ၼႆဝႃႈ တူၺ်းလူး ၽႂ်ႁၼ်ၵေႃႈ ၽႂ်သၵ်ႉ ၽႂ်ႁၼ်ၽႂ်တွႆႇ ဢလူဝ်ႇ လုၵ်ႈဢွၼ်ႇၵေႃႈႁႅမ် ၵူၼ်းလူင်ၵေႃႈႁႅမ် တိၼ်ပိတ်ႉတိၼ်ထၢၵ်ႇ ဢမ်ႇႁတ်းဝႃႈတီႈပိူၼ်ႈ ၵဝ်ဢမ်ႇႁဵတ်းၽူႈလၵ်ႉၼႆႉ မႂ်း ပေႃးၵဝ်ယႂ်ႇမႃးၼႆ ၼႆဝႃႈ။ တႆးၵေႃႉႁၢမ်ႈထၢမ်ဝႃႈ မႂ်းဢမ်ႇႁဵတ်းၽူႈလၵ်ႉ မႂ်းတေႁဵတ်းသင်လႃႇ ဢၢႆႈ ၼႆဝႃႈ။ ၸဝ်ႈသမ်ႉဝႃႈႁင် မိူဝ်ႈလုၵ်ႈဢွၼ်ႇၼႆႉ ယၢမ်ႈႁၼ်ပိူၼ်ႈၺွပ်းၵူၼ်းၸူၼ် ၽႂ်ၵေႃႈဢမ်ႇႁတ်းႁႅမ် ၸွင်ႇႁတ်းႁႅမ် ဢမ်ႇႁတ်းႁႅမ်။ ၽူႈလၵ်ႉတႄႉ ပိူၼ်ႈႁတ်းႁႅမ် ၵူၼ်းၸူၼ်တႄႉ ပိူၼ်ႈႁတ်းႁႅမ်လူင်။ ၵူဝ်မႃးၽၢႆႇလင် တေမီးႁၢင်ႈႁူႉၸၢမ်းၵႂႃႇတွင်းဢၼ်ၼၼ်ႉၼႃႇ။ တႆးၵေႃႉထၢမ် မႂ်းဢမ်ႇႁဵတ်းၽူႈလၵ်ႉ မႂ်းတေႁဵတ်းသင်လႃႇ ဢၢႆႈ ႁဵတ်းၸူၼ်ၵႂႃႇ ႁဵတ်းၼႆဝႃႈႁေ ၽိူဝ်ႇတိုၵ်ႉဝႃႈႁဵတ်းၸူၼ်ၵႂႃႇၼႆ မေႃသွၼ်သြႃႇမႃး မႃးမီးယူႇၽၢႆႇလင်ၼႃႇ မႃးယၵ်ႉၸၼ်မၢၼ်ႁူႁဝ်းၼႆႉ ပေႃးၶႂ်ႈသိၵ်ႇဢိူဝ်ႈ မႂ်းလိၵ်ႉလိၵ်ႉၵၼ်ၵေႃႈဝႃႈ တေႁဵတ်းၸူၼ်ၼႆ မႃးလူးၼႆ ဢလူဝ်း ၺႃးၵိၼ်ပႃယဵၼ်ၵမ်းလဵဝ်ႁေ ႁူဝ်ႁဵတ်းဢၼ်လီၼႆႉၼေႃႈ တိုၵ်ႉဝႃႈဢွၵ်ႇသူပ်းဝႆႉ ပေႃးၺႃးၵိၼ်ၼႃႇ ပေႃးႁဵတ်းတႄႉတႄႉ ပိူၼ်ႈတႅပ်းၵေႃႈႁူဝ်ဢမ်ႇငၢႆႈ။ ၵဝ်ၵေႃႈထုပ်ႉ မႂ်းၵေႃႈႁႅမ် ပုၵ်ႇၼႃႈၼၼ်ႉ ၺွပ်းမႄႈၵေႃႈ ဢဝ်ၶိုၼ်ႈမိူဝ်းၼိူဝ်ႁေႃ။ မၢင်ၸိူဝ်းၵေႃႈမႃးၶႄ ယႃႇပေႁဵတ်း ပေႃႈထဝ်ႈ ပေႃႈထဝ်ႈဢႃႈ ယႃႇပေႁႅမ်။ ၵမ်ႈၽွင်ႈၵေႃႈမႃးၶႄၵေႃႈ ဢဝ်မိူဝ်းတီႈၸဝ်ႈႁေႃၶမ်းလႄႈ ၸဝ်ႈႁေႃၶမ်းတေတတ်းသိၼ်ပၼ်ၼေႃႈ ၼႆဝႃႈ။ ႁွင်ႉၶိုၼ်ႈမိူဝ်းၼိူဝ်ႁေႃ ၸဝ်ႈႁေႃၶမ်းဝႃႈ ယင်း ပေဢူၼ်ပူၵ်ႉမေႃးၼေႃႈ တၢင်ႇႁူဝ်တီႈၶႃႈ ၺွပ်းလႆႈမႃး ၽူႈလၵ်ႉလူင်ၶႃႈဢေႃႈ ၼႆဝႃႈ။ ၽူႈလၵ်ႉလူင်ၸိူင်ႉႁိုဝ်ၼႆ ၽူႈမႃးတူၺ်းၼႆ ပဵၼ်ၶုၼ်ၽွင်းမိူင်း ပူႇဢမၢတ်ႈ ၼေႃႇလွင်းၽြႃးပဵၼ်ၸဝ်ႈၼႆႉ လၵ်ႉငႃးလၢႆၵမ် သၢမ်ၵမ်။ ၶဝ်ၵေႃႈမႃးလၢတ်ႈၼႄလွင်ႈတၢင်းလၵ်ႉငႃးသၢမ်ၵမ်ၶႃႈ မႄႈထဝ်ႈၼႆႉၶႃႈ ဝႃႈၼႆ။ ၸဝ်ႈၶမ်းၵေႃႈ ဢၢမ်း ႁိုဝ်လႃႇ ပူႇဢမၢတ်ႈ ၶွင်ၼင်ႇငႃးဢွၼ်ႇသၢမ်ၵမ်ၵူၺ်း ၵႃႈႁိူၼ်းမႂ်းမီးၵေႃႈ ဢမ်ႇၸႂ်ႈ မီးၼမ်ႁဵတ်းၼၼ်ၵွၼ်ႇလူး။ ၵွပ်ႈသင်မႂ်းမႃးလၵ်ႉ မၼ်းတေမီးလွင်ႈတၢင်းမၼ်းယူႇ မႂ်းယင်းမႃးလၵ်ႉငႃးပိူၼ်ႈၼေႃႈ။ တၢင်ႇႁူဝ်တီႈၶႃႈၼေႃႈ ၸဝ်ႈၶႃႈၶႂ်ႈႁူႉ ၶေႃႈတွပ်ႇပၼ်ႁႃဢၼ်ၼိုင်ႈလႄႈ ၶႃႈႁဵတ်းတူၺ်းၶႃႈဢေႃႈ ႁဵတ်းတူၺ်းတူဝ်ထူပ်း မၼ်းၸင်ႇတေႁူႉ။ ပေႃးၵႂႃႇထၢမ်ပိူၼ်ႈၼႆ မၼ်းလႆႈၶေႃႈတွပ်ႇမၢၼ်ႇမႅၼ်ႈ။ ၶႃႈႁဵတ်းဢဝ်ဢၼ်ၵူၺ်းၼႆ မိူဝ်ႈၼႆႉ ၶႃႈႁူႉလွင်ႈမၢၼ်ႇမႅၼ်ႈမၼ်းဢေႃႈၶႃႈ။ မႄႈထဝ်ႈဢိူၺ်း ငႃးမႄႈထဝ်ႈၼၼ်ႉ ၶႃႈဢဝ်သၢမ်ၵမ်ၼႆႉ ဢမ်ႇပၼ်ယွမ်းႁႂ်ႈမဵတ်ႉၶႃႈ။ ၸွၵ်းလီလီၵေႃႈ ၶိုၼ်းပၼ်မႄႈထဝ်ႈၶိုၼ်းဝႃႈ။ ဢေႃႈ ပူႇဢမၢတ်ႈႁဝ်း ဢမ်ႇလၵ်ႉၶႃႈၼႆ ပၼ်ၼႆၼေႃႈ။ ဢမ်ႇလၵ်ႉ ပေႃးလၵ်ႉလႆႈ မၼ်းၼႆႉ ၶိုၼ်းပၼ်လႃႇၼႆ ဢဝ်ၶိုၼ်းပၼ်ၶိုၼ်း ငႃးသူၼႆႉ။ ဢေႃႈ ၸူမ်းဢဝ်ၶႃႈ မႄႈထဝ်ႈဝႃႈၼႆ။ ဝၼ်းၼၼ်ႉ ၸဝ်ႈ ၸဝ်ႈၶမ်းထၢမ် ပူႇဢမၢတ်ႈ မီးလွင်ႈတၢင်းသင်လႄႈ ႁဵတ်းၸိူင်ႉၼႆၼေႃႈ။ ၸဝ်ႈၶႃႈ တၢင်ႇႁူဝ်တီႈၶႃႈၼေႃႈ။ ၶႃႈၸဝ်ႈဝူၼ်ႉဝႃႈ ပိူၼ်ႈဢွၼ်ၵၼ်ၼပ်ႉယမ်ၶႃႈၸဝ်ႈႁဝ်း ၼပ်ႉယမ်ၵွပ်ႈၶႃႈမီးငိုၼ်းၶမ်းႁႃႉ ၼၼ်ႉၵေႃႈ ၵွပ်ႈၶႃႈမီးပိင်ႇၺႃႇတၢင်းမေႃႁႃႉ ၵွပ်ႈၶႃႈမီးငိုၼ်း မီးဢႃႇၼႃႇႁိုဝ် ပိူၼ်ႈၼပ်ႉယမ်ဢၼ်လႂ် မီးသိၼ်သီႇလႁိုဝ်ၼႆ ၶႃႈၶႂ်ႈႁူႉဢၼ်ၼႆႉလႄႈ ၶႃႈၸၢမ်းတူၺ်းဢေႃႈ။ မိူဝ်ႈၼႆႉၼႆ ၶႃႈႁူႉလီငၢမ်းယဝ်ႉ။ ပိူၼ်ႈၼပ်ႉယမ်ၶႃႈၼႆႉ ၵွပ်ႈပိူဝ်ႈမီးသီႇလ ၵွပ်ႈပိူဝ်ႈမီးသိၼ်ဝႃႈ ၵွပ်ႈပိူဝ်ႈမီးသင်။ တူၺ်းၶႃႈလႄႈ ၶႃႈလၵ်ႉငႃးသၢမ်ၵမ်ၼႆႉ ၶႃႈဢမ်ႇမီးသိၼ်ၼေႃႈ ၼေႃႈ။ ၵွပ်ႈၼႆ ပိူၼ်ႈၵေႃႈဢမ်ႇၼပ်ႉယမ်ၶႃႈၼၼ်ႉ။ ၶႃႈလၵ်ႉငႃးသၢမ်ၵမ်ၼႆႉ ငိုၼ်းၵေႃႈၶႃႈမီးယူႇ ၶမ်းၵေႃႈမီးယူႇ ယႃႇထူးၶႃႈၵေႃႈမီးယူႇ ဢႃႇယုၶႃႈၵေႃႈဢမ်ႇလဵၵ်ႉၵႂႃႇ။ ပိူၼ်ႈၼပ်ႉယမ်သိၼ်ၼႆႉ ၼႃႇလိူဝ်သေ ဢႃႇယုႁဝ်း ၼႃႇလိူဝ်သေ ငိုၼ်းၶမ်းႁဝ်း ဢႃႇၼႃႇပႃႇဝႃႇႁဝ်းၼႆ ၶႃႈပွင်ႇၸႂ်ဢႃႈ။ သိၼ်ၼႆႉ ပဵၼ်ၵၢၼ်လမ်ႇလွင်ႈလူင် ပုၼ်ႈတႃႇၵူၼ်းႁဝ်းၼႆ ၶႃႈပွင်ႇၸႂ်ၼင်ႇၼႆတီႈၶႃႈယဝ်ႉဢေႃႈၸဝ်ႈ။ ၵွပ်ႈပိူဝ်ႈၸိူင်ႉၼႆ လီတေႃႇပေႃးထဝ်ႈၼၼ်ႉ ဢၼ်ၽြႃးပဵၼ်ၸဝ်ႈႁေႃးဝႃႈ သရႃႇသႃႇတု ၼေႃႈ ယႃႇဝ သရၼ်ႇ ယႃႇဝ သရႃႇသႃႇထု ဢၼ်လီတေႃႇပေႃးထဝ်ႈ ၵျႃႉတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလၼႆ တၵႃႇၶဝ်တွင်းဝႆႉ ပဵၼ်ဢီႈသင်ၼေႃႈ။ ဢွၼ်ၵၼ်ဝႃႈၸွမ်းၼႆႉ တေႃႇထဝ်ႈဢဵၼ်ၸၼ် ၵျႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ တေႃႇထဝ်ႈဢဵၼ်ၸၼ် ၵျႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ ၵျႃႉလီတေႃႇပေႃးထဝ်ႈၼႆႉ ပဵၼ်ဢၼ်လႂ်။ ပဵၼ်သိၼ် ပဵၼ်သိၼ်သီႇလၼႆႉ။ ဢွၼ်ၵၼ်ဝႃႈၸွမ်း သိၼ်ထမ်းသီႇလ တိုဝ်းၵမ်တႃႉ ၵျႃႉသုတ်းသၼ်တေႃႇထဝ်ႈ။ သိၼ်ထမ်းသီႇလ တိုဝ်းၵမ်တႃႉ ၵျႃႉသုတ်းသၼ်တေႃႇထဝ်ႈ။ သိၼ်ထမ်းသီႇလ တိုဝ်းၵမ်တႃႉ ၵျႃႉသုတ်းသၼ်တေႃႇထဝ်ႈ။ ၼႂ်းၵူၼ်းႁဝ်းၼႆႉ ပေႃးမီးသိၼ်သီႇလၼႆတႄႉၵေႃႈ ပိူၼ်ႈၼပ်ႉယမ်တေႃႇပေႃးထဝ်ႈ ၼေႃႈ။ ၵမ်ႈၽွင်ႈၼႆႉ မီးသိၼ်သီႇလၼႃႇ ငိုၼ်းၶမ်းတႄႉမီးယူႇ မီးသိၼ်သီႇလၼႆၵေႃႈ ပိူၼ်ႈၼပ်ႉယမ်မၼ်း ၼေႃႈ။ ၵမ်ႈၽွင်ႈၼႆႉ မီးၸၼ်ႉတႃၶုၼ်ယႂ်ႇ ၵေႃႈမီးသိၼ်သီႇလၼႆၵေႃႈ ပိူၼ်ႈၼပ်ႉယမ်မၼ်း။ ၵမ်ႈၽွင်ႈၼႆႉ မီးငိုၼ်းၶမ်းၼမ် မီးသိၼ်သီႇလ ပိူၼ်ႈၼပ်ႉယမ်မၼ်း ၼႃႇ။ ဢၼ်ဝႃႈ သိၼ်ထမ်းသီႇလ တိုဝ်းၵမ်တႃႉ ၵျႃႉသုတ်းသၼ်တေႃႇထဝ်ႈၼႆဝႃႈ သိၼ်ဢၼ်ဝႃႈၼႆႉ မၼ်းပဵၼ်ၵၢၼ်ႁၢင်ႈလီတေႃႇပေႃးထဝ်ႈယဝ်ႉၼႆ ဢွၼ်ၵၼ်တွင်းဝႆႉမၢႆၼိုင်ႈဢႃႈ။ ၵူၼ်းႁဝ်းၼိုင်ႈၵေႃႉ ၸိူင်ႉၼင်ႇမႄႈဢွၵ်ႇႁဝ်းၶဝ်ၼႆႉ ၼၢင်းယိင်းၸိူၵ်ႈမွၵ်ႇ ၵူၼ်းၸၢႆးၸိူၵ်ႈႁွၵ်ႇၼႆဝႃႈ ပိူၼ်ႈဝႃႈ။ မႄႈဢွၵ်ႇၼၢင်းယိင်းၶဝ်ၼႆႉ ၶဝ်ႁၵ်ႉမွၵ်ႇဢႃႈ။ ပေႃးႁၼ်မွၵ်ႇၼႆ ၶဝ်ၶႂ်ႈၼူမ်တူၺ်း ၶႂ်ႈပၵ်းတူၺ်း ၶႂ်ႈပိတ်းဢဝ် ၶႂ်ႈမႃးႁၢင်ႈၶိူင်ႈတီႈတူဝ်ၶဝ် ၶႂ်ႈမႃးသႂ်ႇတီႈၵေႃႉႁူဝ်ၶဝ် ၶဝ်ၶႂ်ႈႁၢင်ႈလီ။ ပေႃးပၵ်းမွၵ်ႇၼႆႉ ပွင်ႇဝႃႈ မၼ်းႁဵတ်းႁႂ်ႈၵူၼ်းႁဝ်း ႁၢင်ႈလီမႃး လီယဵမ်ႈလီတူၺ်းမႃး။ ၵူၺ်းၵႃႈ မွၵ်ႇဢၼ်ဝႃႈၼႆႉ မၼ်းဢဝ်ၵူၼ်းႁဝ်းႁၢင်ႈလီၵူႈၵေႃႉ။ ၼၢင်းယိင်းၶဝ် ၼၢင်းယိင်းဢွၼ်ႇ ၼၢင်းယိင်းလူင် ၼၢင်းယိင်းႁဝ်ႈ ၼၢင်းယိင်းၶဝ်ႈ ၼၢင်းယိင်းတေႃႇဢႃႇယုပေႃးယႂ်ႇ ပၵ်းမွၵ်ႇၼႆၵေႃႈ မၼ်းလႅပ်ႈႁၢင်ႈၶဝ်လီတူၺ်းဢႃႈ။ ၵူၺ်းၵႃႈ မွၵ်ႇၼႆႉ မၼ်းပၵ်းလႆႈၵူႈၵေႃႉ။ သင်ဝႃႈၵူၼ်းၸၢႆး သမ်ႉပၵ်းမွၵ်ႇၼႆ ၸွင်ႇတေလႅပ်ႈ ၸွင်ႇတေလီတူၺ်း လီတူၺ်း။ ပိူၼ်ႈတေဝႃႈ ဢၢႆႈၼႆႉပဵၼ်ဢၢႆႈႁႅင်ႈယူႇ ပိူၼ်ႈတေဝႃႈၼႆၼႃႇ။ မၼ်းလႅပ်ႈ မၼ်းလီတူၺ်း။ ၼၢႆးၶၢဝ်ပၵ်းမွၵ်ႇၼႆလႃႇ ၸွင်ႇတေလီတူၺ်း။ မုၼ်ၸဝ်ႈမုၼ်ၸၢင်းပၵ်းမွၵ်ႇလႃႇ ၸွင်ႇတေလႅပ်ႈ မၼ်းလႅပ်ႈ။ ၼႂ်းလေႃးၵၼႆႉ မွၵ်ႇဢၼ်လႅပ်ႈၵူႈၵေႃႉပၵ်းၼႆႉ မီးမွၵ်ႇမဵဝ်းၼိုင်ႈ။ ဢၼ်ၼၼ်ႉၵေႃႈ ပဵၼ်မွၵ်ႇသင်ၼႆ ပဵၼ်မွၵ်ႇသီႇလ။ မွၵ်ႇသင်။ မွၵ်ႇသိၼ်သီႇလၼႆႉ ၼၢင်းယိင်းၵေႃႉလဵၵ်ႉလဵၵ်ႉဢွၼ်ႇ ၵႂႃႇၼွၼ်းၸွမ်းၵျွင်းၼၢႆးၶဝ်။ ပိူၼ်ႈၵမ်သိၼ်ၼွၼ်းၵျွင်း မၼ်းၼၢင်းၵေႃႈလဵၵ်ႉလဵၵ်ႉဢေႃႈ ၵမ်သိၼ်ၼွၼ်းၵျွင်းၸွမ်းၼၢႆးၶဝ် ပိူၼ်ႈဢဝ်ၶဝ်ႈပၢင်တြႃး။ မၼ်းၵေႃႈ ဢႃႇယုလဵၵ်ႉလဵၵ်ႉၼွႆႉၼွႆႉ 10 ပၢႆၵေႃႈ ၼင်ႈတြႃးၸွမ်းပိူၼ်ႈ ၵႂႃႇၵမ်သိၼ်ၸွမ်းပိူၼ်ႈၼႆ လုၵ်ႈဢွၼ်ႇၵေႃႉၼႆႉ ပိူၼ်ႈယွင်ႈယေႃးမၼ်းၼႃႇ ႁၢင်ႈလီဢႃႈ ၸွင်ႇႁၢင်ႈလီ ဢလူဝ်း လီဢၢမ်းၼႃႇ ဢေႈ ၵျႃႉၼႃႇ ဢေႈ သႃႇထု ဢေႈ ၽႂ်ၵေႃႈ ၵျႃႉ ၵျႃႉ။ သၢဝ်ဢွၼ်ႇ ၵႂႃႇၼွၼ်းၵျွင်း ႁၢင်ႈလီဢႃႈ မီးသိၼ်မီးထမ်း ႁၢင်ႈလီ။ မႄႈႁိူၼ်းၼုမ်ႇ ပေႃႈႁိူၼ်းၼုမ်ႇ ၵႂႃႇၵမ်သိၼ်ၼွၼ်းၵျွင်း ႁၢင်ႈလီ။ မႄႈထဝ်ႈၶဝ် ၵႂႃႇၵမ်သိၼ်ၼွၼ်းၵျွင်း မီးသိၼ်ၼႆ ႁၢင်ႈလီ မွၵ်ႇဢၼ်ၼႆႉ။ သႅၼ်းလႂ် ပၢၼ်လႂ် ပၵ်းၵေႃႈႁၢင်ႈလီ။ မွၵ်ႇသိၼ်သီႇလၼႆႉ ၵူၼ်းၸၢႆးပၵ်းၵေႃႈႁၢင်ႈလီၼႆႉ ၸွင်ႇႁၢင်ႈလီ။ ၵူၼ်းၸၢႆးၵႂႃႇၵမ်သိၼ်ၼွၼ်းၵျွင်း ပိူၼ်ႈယွင်ႈ ဢေႃႈ ၶဝ်ၼႆႉ မေႃၵမ်သိၼ်ၼွၼ်းၵျွင်းဢေႈ။ လုၵ်ႈဢွၼ်ႇၸၢႆးလဵၵ်ႉလဵၵ်ႉဢွၼ်ႇ ၵႂႃႇၼွၼ်းၵျွင်း ၵမ်သိၼ်ၼွၼ်းၵျွင်းၸွမ်းပူႇၶဝ် ဢၼ်ၼႆႉၵေႃႈ ပိူၼ်ႈဝႃႈ ဢေႃႈ ၸၢႆးဢွၼ်ႇၵေႃႉၼႆႉ ဝႃႈငၢႆႈၼၵ်းလႅမ်ၼႃႇ ပဵၼ်ၵူၼ်းႁၢင်ႈလီ ပၵ်းမွၵ်ႇသီႇလၼႆႉ ႁၢင်ႈလီ။ ၼၢႆးၶၢဝ်ၵေႃႈ ပၵ်းမွၵ်ႇသိၼ်သီႇလ ႁၢင်ႈလီ။ မုၼ်ၸဝ်ႈမုၼ်ၸၢင်းၵေႃႈ မီးသိၼ်သီႇလၼႆႉၵေႃႈ ႁၢင်ႈလီ ႁၢင်ႈလဝ်း။ မွၵ်ႇဢၼ်ႁၢင်ႈလီ ပၵ်းလႆႈၵူႈၵေႃႉၼၼ်ႉ ပဵၼ်မွၵ်ႇသီႇလၼႆ တွင်းဝႆႉ။ ပဵၼ်မွၵ်ႇဢၼ်လႂ်ၵေႃႈ သိၼ်ထမ်းသီႇလ တိုဝ်းၵမ်တႃႉ ၼေႃႈ။ သိၼ်ၵမ်သီႇလ တိုဝ်းၵမ်တႃႉၼႆႉ ႁဝ်းတေလႆႈဢွၼ်ၵၼ် တိုဝ်းၵမ်သိၼ်သီႇလ ၵျႃႉသုတ်းသၼ်ႇတေႃႇထဝ်ႈၼႆႉ မၼ်းၵျႃႉၶႅမ်ႉလႅပ်ႈ တေႃႇပေႃးထဝ်ႈၼႆႉ ၼႆႉပဵၼ်ၶေႃႈမၢႆၼိုင်ႈ ၶုၼ်ၽီထၢမ်ႁႂ်ႈၽြႃးပဵၼ်ၸဝ်ႈတွပ်ႇပၼ်ၵႂႃႇ။ မၢႆသွင် ကိဉ္စု သႃႇထု ပတိဋ္ဌိတႃႇ။ ၽြႃးပဵၼ်ၸဝ်ႈၶႃႈ ဢၼ်ႁဝ်းတေလႆႈယိပ်းၵႅမ်ဝႆႉ တေႃႇပေႃး ဢၼ်ႁဝ်းတေလႆႈယိပ်းၵႅမ်ၶႅမ်ႉႁႂ်ႈပိူၼ်ႈၼၼ်ႉ ပဵၼ်ဢီႈသင်ၶႃႈ။ ဢၼ်ႁဝ်းတေလႆႈယိပ်းၵမ်ဝႆႉမၼ်ႈမၼ်ႈ ပၼ်ႈဝႆႉၵႅၼ်ႇၵႅၼ်ႇ ၵျႃႉႁႂ်ႈပိူၼ်ႈၼၼ်ႉ လီႁႂ်ႈပိူၼ်ႈၼၼ်ႉ ပဵၼ်မဵဝ်းလႂ်ၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ သတ်ႉထႃႇ သႃႇထု ပတိဋ္ဌိတႃႇ။ ပတိဋ္ဌိတႃႇၼႆႉ ဢၼ်ၼၼ်ႉပွင်ႇဝႃႈ ႁဝ်းယုမ်ႇယမ်ဝႆႉ ၼေႃႈ ယုမ်ႇယမ်ဝႆႉမၼ်ႈမၼ်ႈ ပၼ်ႈဝႆႉၵႅၼ်ႇၵႅၼ်ႇ ၼႂ်းဢူၵ်းၼႂ်းၸႂ်ႁဝ်းၼၼ်ႉ ဢၼ်ၼႆႉပဵၼ်ဢီႈသင်ၼႆ ၽြႃးပဵၼ်ၸဝ်ႈဝႃႈ ၸႂ်သတ်ႉထႃႇၼႆႉ ၵျႃႉႁႂ်ႈပိူၼ်ႈဝႃႈ။ ၸႂ်သင်ၵျႃႉႁႂ်ႈပိူၼ်ႈ။ ၸႂ်သတ်ႉထႃႇၼႆႉ လီၵမ်မၼ်ႈပၼ်ႈၵႅၼ်ႇဝႆႉ ပေႃးၼၼ် ၼႂ်းၸႂ်ၼႆႉ သတ်ႉထႃႇၼႆႉ လူဝ်ႇလႆႈမီးဝႆႉ မၼ်ႈမၼ်ႈၵႅၼ်ႇၵႅၼ်ႇ။ သတ်ႉထႃႇၼႆႉ ပွင်ႇဝႃႈသင်၊ ပွင်ႇဝႃႈ လွင်ႈယုမ်ႇယမ်။ ပွင်ႇဝႃႈသင်ၵေႃႈ သတ်ႉထႃႇၼႆႉ ပွင်ႇဝႃႈ ပဵၼ်လွင်ႈယုမ်ႇယမ်။ လွင်ႈယုမ်ႇယမ် မၼ်းဝႃႈၼႆႉ မၼ်းပဵၼ်ၵၢၼ်လမ်ႇလွင်ႈလူင်ဢႃႈ။ ပုၼ်ႈတႃႇၼႂ်း တႃႇတေဢွၵ်ႇမူၼ်ႉပူၼ်ႉလွတ်ႈၼႆႉၵေႃႈ ၸႂ်သတ်ႉထႃႇၼႆႉ ပဵၼ်လွင်ႈယုမ်ႇယမ်။ ၽီလူးလူင် ဢႃႇလဝၵၵေႃႈ ယၢမ်ႈထၢမ်ၽြႃးပဵၼ်ၸဝ်ႈ ကိင်ႇတရတိ ဢေႃးၵမ်ႇ။ တီႈၼႂ်း ဢႃႇလဝၵသုတ်ႉတၼ်ႇၼၼ်ႉ ကိင်ႇတရတိ ဢေႃးၵမ်ႇ တႃႇတေၶၢမ်ႈပူၼ်ႉလႆႈ ဢေႃးၵသီႇမႄႈ ဢၼ်ႁွင်ႉဝႃႈ ၵႃႇမေႃးၵ ၽဝေႃးၵ တိတ်ႉထေႃးၵ ဢဝိၸ်ႉသေႃးၵၼၼ်ႉ တေလႆႈဢဝ်ဢီႈသင်ၶၢမ်ႈၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ သတ်ႉထႃႇယ တရတိ ဢေႃးၵမ်ႇ။ ၽီလူးဢႃႇလဝၵဢိူၺ်း တႃႇတေၶၢမ်ႈလႆႈ ဢေႃးၵလူင်သီႇမႄႈၼၼ်ႉ တေလႆႈဢဝ်ၸႂ်သတ်ႉထႃႇလႄႈၶၢမ်ႈ။ ဢဝ်ၸႂ်သင်ၶၢမ်ႈ။ ၸႂ်သတ်ႉထႃႇၼၼ်ႉ ပဵၼ်ၸႂ်ယုမ်ႇယမ်။ ယုမ်ႇယမ်သင်လႃႇ သတ်ႉထႃႇမၼ်းၼႆႉ ယုမ်ႇမၢၼ်ႇမၢၼ်ႇမႅၼ်ႈမႅၼ်ႈၼၼ်ႉၼႆႉ ပေႃးယုမ်ႇၽိတ်းတႄႉ ဢမ်ႇလႆႈ။ ဢၼ်ႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉ ႁဝ်းသမ်ႉတေလႆႈယုမ်ႇၸိူင်ႉႁိုဝ်လႃႇၼႆ ႁဝ်းပဵၼ်ပုတ်ႉထၽႃႇသႃႇၼႆႉ သတ်ႉထႃႇၼႆႉ တေလႆႈယုမ်ႇပႅတ်ႇပိူင် ယုမ်ႇပႅတ်ႇမဵဝ်းဢႃႈ ယုမ်ႇလၢႆမဵဝ်း။ ဢၼ်ၼႆႉ ႁဝ်းလူဝ်ႇႁူႉဝႆႉ ႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉ ဢေႃႈ သတ်ႉထႃႇယုမ်ႇပႅတ်ႇပိူင်ၼၼ်ႉ ပဵၼ်ဢီႈသင်ဢေႃႈၼႆ ဢွၼ်ၵၼ်ႁၵ်းမိုဝ်းဝႃႈၸွမ်း သွင်တဵမ်ပႅတ်ႇ ဢၼ်ၼၼ်ႉတဵမ်မႃးၼႆၼေႃႈ။ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ သွင်တဵမ်ပႅတ်ႇဢၼ်။ သတ်ႉထႃႇမၼ်း တေလႆႈယုမ်ႇဢၼ်ၼႆႉဢႃႈၼႃႈ။ ၶိုၼ်းမႄးဝႃႈၸွမ်း ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ တေလႆႈယုမ်ႇလၢႆမဵဝ်း။ ပဵၼ်သင်ၵေႃႈ ၵူၺ်းဝႃႈ တေလႆႈယုမ်ႇၽြႃး ယုမ်ႇၽြႃး မိူဝ်ႈၸဝ်ႉတႄႉ ယုမ်ႇ ယုမ်ႇ ယုမ်ႇၼႆ သမ်ႉမႃး ယုမ်ႇ ယုမ်ႇ ယုမ်ႇၼႆ ပႆၼႆႉ။ ထွမ်ႇတြႃးဝႃႈၼၼ် ယႃႇပေႁႂ်ႈပဵၼ်ထွင်ပွင်ႇၼႃႇ။ ထွမ်ႇထွမ်ႇတွင်းတွင်းၼႆ ၵိုင်ႇလီတႅမ်ႈၵေႃႈတႅမ်ႈ ၵိုင်ႇလီမၢႆၵေႃႈမၢႆ ၵိုင်ႇလီသႂ်ႇဝႆႉၼႂ်းၸႂ်ၵေႃႈသႂ်ႇ။ မႄးဝႃႈၸွမ်း ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ သွင်ပႃးတွင်း။ ၽြႃး တြႃး သင်ႇၶႃႇၼႆႉ သၢမ်ဢၼ်ၼႃႇ။ သမ်ႉယုမ်ႇၵၢမ်ႇၼၼ်ႉၼႃႇ။ ပေႃးယုမ်ႇၵၢမ်ႇၵေႃႈ ၶိုၼ်းမႃးယုမ်ႇထႅင်ႈဝိပသ်သၼႃႇ။ ပေႃးႁဵတ်းဝိပသ်သၼႃႇၼႆ တေလႆႈမၵ်ႉ တေလႆႈၽူဝ်ႇ တေလႆႈၼိပ်ႉပၢၼ်ႇၼႆ ဢၼ်ၼၼ်ႉၵေႃႈ ပႅတ်ႇဢၼ်ၵၼ်ၼႃႇ။ ၵေႃႈမႄႈဝႃႈ ယုမ်ႇၽြႃး ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး။ တွင်းဢဝ်ၵေႃႈမႃးလႆႈ မႄႈဝႃႈထႅင်ႈၵမ်း တွင်းဢဝ် ယုမ်ႇၽြႃး ယုမ်ႇလၢႆမဵဝ်း ပႅတ်ႇမဵဝ်း။ ယုမ်ႇၽြႃးၼေႃႈ ၼၼ်ႉ ၽြႃးပဵၼ်ၸဝ်ႈ ၸဝ်ႈၶိုဝ်းယၢင်ႇပုတ်ႉထၽႃႇသႃႇၼႆႉ ၵႅၼ်ႇၸဝ်ႈထႅမ်သၢင်ႈပႃႇရမီႇမႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇ တဵမ်တဵမ်ထူၼ်ႈထူၼ်ႈၼႆႉ မႃးၵိူတ်ႇပဵၼ်ၵူၼ်းၼႆႉလႄႈ မႃးပဵၼ်ၽြႃး ၼႆႉ ႁဝ်းယုမ်ႇၽြႃးပုတ်ႉထၽႃႇသႃႇၼႆႉ လုၵ်ႉတီႈၵူၼ်းၼႆႉပဵၼ်ၽြႃး လုၵ်ႉတီႈလႂ်ပဵၼ်ၽြႃး။ လုၵ်ႉတီႈၵူၼ်းၼႆႉလႄႈ ၵျၢင်ႉၵမ်တြႃး မီးလႆႈၺၢၼ်ႇ ဢႃႇသဝၵ်ႉၶယၺၢၼ်ႇၼႆႉလႄႈ ပဵၼ်ၽြႃး ၶိုၼ်းဢဝ်တြႃးဢၼ်ၸဝ်ႈႁူႉၼၼ်ႉ ၶိုၼ်းမေႃသပ်းလႅင်း ပၼ်ၵူၼ်းႁဝ်းႁူႉပွင်ႇ ဢွၵ်ႇမူၼ်ႉပူၼ်ႉလွတ်ႈၸွမ်းၸဝ်ႈၼႆႉ ဢၼ်ၼႆႉႁဝ်းယုမ်ႇသမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၼႆႉ ၼႆႉႁဝ်းယုမ်ႇၽြႃးပုတ်ႉထၽႃႇသႃႇၼႆႉ လုၵ်ႉတီႈၵူၼ်းၼႆႉပဵၼ်ၽြႃး။ ၽႃႇသႃႇတၢင်ႇဢၼ်ၼႆႉ မၼ်းၸိုဝ်ႈၵမ်ႈၼမ် ၽႃႇသႃႇတၢင်ႇဢၼ်ၼႆႉ ၶဝ်ဝႃႈလုၵ်ႉတီႈၽီပဵၼ်ၽြႃးၵမ်ႈၼမ် ဝႆႉလႃႈ ၽႃႇသႃႇပိူၼ်ႈၼၼ်ႉ။ မၢႆၼိုင်ႈ ယုမ်ႇၽြႃး ယုမ်ႇတြႃးမၼ်းၼႃႇ ယုမ်ႇၶေႃႈသင်ႇသွၼ် ဢွၼ်လီၽြႃးပဵၼ်ၸဝ်ႈႁဝ်း မၼ်းၸဝ်ႈလၢတ်ႈၶေႃႈၵႂၢမ်းတင်းသဵင်ႈၼႆႉ ထမ်ႇမၶၼ်ႇထႃႇ 84,000 ၼႆႉ ၶေႃႈၵႂၢမ်းၵႅၼ်ႇၸဝ်ႈလၢတ်ႈၼႆႉ ဢမ်ႇပႅတ်ႈလၢႆႁေၶေႃႈ တွင်းဝႆႉၸိူင်ႉၼၼ်ၼႃႇ ႁူဝ်ႁုပ်ႈမၼ်း မီးလွၼ်ႉမွၼ်းၵူႈၶေႃႈ။ ၼႆႉပဵၼ်ယုမ်ႇတြႃး။ ယုမ်ႇသင်ႇၶႃႇမႃး သင်ႇၶႃႇၼႆႉၵေႃႈ ပဵၼ်တပႄးၽြႃးပဵၼ်ၸဝ်ႈၼေႃႈ။ ၶဝ်ယူႇၼႂ်းၽဝၵူၼ်းႁဝ်းၼႆႉၵေႃႈ ႁဵတ်းသင်ႇၶႃႇရႁၢၼ်း တိုဝ်းၵမ်ဢဝ်ၸွမ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈႁေ ႁဵၼ်းဢဝ်ထမ်းတြႃး သိုပ်ႇသၢႆၸႂ်သႃႇသၼႃႇ ၶိုၼ်းဢဝ်ထမ်းတြႃးမႃးပွၼ်ႈပၼ်ႁဝ်းၼႆႉ ႁဝ်းယုမ်ႇသင်ႇၶႃႇမႃး ႁဝ်းယုမ်ႇၵွပ်ႈဢၼ်ၼႆႉ ယုမ်ႇၵၢမ်ႇဢၼ်ဝႃႈၼၼ်ႉ။ ဢေႃႈ ႁဝ်းႁဵတ်းလီၵေႃႈပဵၼ်လွင်ႈလီ ႁဝ်းႁဵတ်းႁၢႆႉၵေႃႈပဵၼ်လွင်ႈႁၢႆႉ။ ၵၢမ်ႇဢၼ်ဝႃႈၼၼ်ႉ ၼင်ႇၵႃႈတူဝ်ႁဵတ်းသူပ်းဝႃႈၸႂ်ၵျၢမ်ႇၼႆႉ ၵၢမ်ႇသၢမ်ပိူင်သၢမ်ပႃး။ ပေႃးႁဝ်းႁဵတ်းလၢတ်ႈလွင်ႈလီၵေႃႈပဵၼ်ဢၼ်လီ ပေႃးႁဝ်းႁဵတ်းဢၼ်ႁၢႆႉၵေႃႈပဵၼ်ဢၼ်ႁၢႆႉ။ ႁဝ်းယုမ်ႇဢၼ်ၼႆႉ ႁွင်ႉဝႃႈ ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိ။ ၼႆႉလႄႈ ႁဝ်းယူႇမိူင်းပုတ်ႉထၽႃႇသႃႇလႄႈ ႁဝ်းယုမ်ႇဢၼ်ၼႆႉ ပေႃးဢၢပ်ႈလၢၵ်ႇလၢႆးသင်သေတႃႉ ၵူၼ်းၼႂ်းၵမ်ႇၽႃႇမၢင်ၸိူဝ်း ယုမ်ႇၸိူင်ႉ ယုမ်ႇၵၢမ်ႇၵေႃႈမီးတင်းၼမ်။ မိူၼ်ၸိူင်ႉၶွမ်ႇမိဝ်ႇၼိတ်ႉၶဝ်ၼႃႇ ၶဝ်ယုမ်ႇ မီးၵုသူဝ်ႇ မီးဢၵုသူဝ်ႇ မီးၵျေးၸူး ဢူႈမႄႈဝႃႈၼၼ်ၵေႃႈ မီးၵုင်ႇမုၼ် ၶဝ်ယုမ်ႇၸိူင်ႉၼႆ ၽိတ်းဢႃႈ။ ႁဵတ်းၵုသူဝ်ႇၵေႃႈ ဢမ်ႇပဵၼ်ၵုသူဝ်ႇ ႁဵတ်းဢၵုသူဝ်ႇၵေႃႈ ဢမ်ႇလႆႈဢပျတ်ႈမၼ်း။ ၵူၼ်းႁဝ်းပေႃးတၢႆၵေႃႈ ႁၢႆၼမ်ႉႁၢႆသၢႆးဢဝ်ၼႆ ၶဝ်ပဵၼ်ၼတ်ႉထိၵဝႃႇတ ၸိူင်ႉၼၼ်။ ဢၼ်ၼႆႉပဵၼ်ၶဝ်ယုမ်ႇၵၢမ်ႇ။ မၢင်ၸိူဝ်းၵေႃႈ ႁဝ်းႁဵတ်းသင်ၵေႃႈ မၼ်းပဵၼ်သင် ႁဝ်းၽိတ်းဢၼ်လႂ်ၽိတ်းလႃႈ။ ပေႃးၵႂႃႇၵၼ်ႇတေႃးဝႆႈၽြႃးပဵၼ်ၸဝ်ႈႁဝ်းၵေႃႈ ၽြႃးပဵၼ်ၸဝ်ႈႁဝ်း တေမႃးၶၢမ်ႇပၼ်တၢင်းႁဝ်း ၼႆဝႃႈၸိူင်ႉၼႆၵေႃႈမီး။ ၼၼ်ႉၶဝ်ႁဵတ်းသင် ၶဝ်ယုမ်ႇၵၢမ်ႇ ၶႅၼ်းၽိတ်းလိုၵ်ႉဢႃႈ။ ဢၼ်ႁဝ်းၸၢဝ်းၶိူဝ်းၵေႃႈ ယၢင်ႇပုတ်ႉထၽႃႇသႃႇလႆႈ ၽႂ်ႁဵတ်းၵေႃႈ မၼ်းလႆႈၶၢမ်ႇ ၽႂ်ႁဵတ်းၵေႃႈ မၼ်းလႆႈၸၢမ်ႇၵေႃႈယဝ်ႉ ၽႂ်ႁဵတ်းဢၵုသူဝ်ႇၵေႃႈ မၼ်းတေလႆႈၶၢမ်ႇ ၽႂ်ႁဵတ်းၵုသူဝ်ႇၵေႃႈ မၼ်းတေလႆႈၸၢမ်ႇၼႆ။ ဢၼ်ႁဝ်းပုတ်ႉထၽႃႇသႃႇၼႆႉ ယုမ်ႇၵၢမ်ႇ ဢၼ်ဝႃႈၼႆႉ ယုမ်ႇမဵဝ်းၼႆႉ ယုမ်ႇဝိပသ်သၼႃႇ မၼ်းပဵၼ်တၢင်းၵျၢင်ႉၵမ် ဢၼ်ၽြႃးပဵၼ်ၸဝ်ႈ ႁၼ်ထိုင် ႁူႉႁၼ်ထိုင်မႃး မႃးတမ်းမၼ်း မိူၼ်သဵၼ်ႈတၢင်းမၼ်းၼႆႉ ႁဝ်းၵျၢင်ႉၵမ်ၸွမ်းၼႆႉ ယုမ်ႇၵၢၼ်တြႃးဝိပသ်သၼႃႇ။ ပေႃးႁဵတ်းတြႃးဝိပသ်သၼႃႇ တေလႆႈမၵ်ႉ တေလႆႈၽူဝ်ႇ တေလႆႈၼိပ်ႉပၢၼ်ႇၼႆႉ ဢၼ်ၼႆႉ တေလႆႈမီးၸႂ်သတ်ႉထႃႇ ယုမ်ႇပႅတ်ႈဢၼ်ၼႆႉဝႃႈ သတ်ႉထႃႇ သႃႇထု ပတိတ်ႉထိတႃႇ ဢၼ်လီလႆႈၵႅမ်ဝႆႉသေႇသေႇၼႆႉ ပဵၼ်ၸႂ်သတ်ႉထႃႇၼႆႉ ဢဝ်တေလႆႈတွင်းဝႆႉ လႄႈ ဢွၼ်ၵၼ်ဝႃႈၸွမ်း တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးဢၼ်လႂ်ၸဝ်ႈ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးဢၼ်လႂ်ၸဝ်ႈ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးဢၼ်လႂ်ၸဝ်ႈ။ ဢၼ်ၼႆႉ ဢၼ်တွၼ်းသေပိူၼ်ႈ ၵျႃႉသေပိူၼ်ႈ ဢၼ်ႁဝ်းတေလႆႈၵႅမ်ဝႆႉ ပွင်ႇၵႅမ်ဝႆႉၼႆႉ ပွင်ႇဝႃႈ ၵမ်ဝႆႉသေႇသေႇၼၼ်ႉလႄႈ ယိပ်းၵႅမ်ဝႆႉ ယိပ်းၵမ်ဝႆႉ ဢၼ်ဝႃႈၼၼ်ႉၼေႃႈ။ သတ်ႉထႃႇတြႃးၼႆႉ တေလႆႈယိပ်းၵႅမ်ဝႆႉသေႇသေႇ ၸႂ်သတ်ႉထႃႇၼႆႉ ယႃႇပေပၼ်မၼ်းပိူင်ႈၼႆဝႃႈ။ ဝႃႈၸွမ်းၶေႃႈတွပ်ႇၼႆႉ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးသတ်ႉထႃႇယဝ်ႉ။ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးသတ်ႉထႃးယဝ်ႉ။ ဢၼ်တွၼ်းပိူၼ်ႈၼႆႉ ဢၼ်ႁဝ်းတေလႆႈၵႅမ်ႈဝႆႉသေႇသေႇၼႆႉ ပဵၼ်ၸႂ်သတ်ႉထႃး။ ပဵၼ်ၸႂ်သင်ၵေႃႈ ၸႂ်သတ်ႉထႃး ႁဝ်းၸၢဝ်းၶိူဝ်းၵူၺ်း ယၢမ်းပုတ်ႉထၽႃႇသႃႇၼႆႉ တေလႆႈယုမ်ႇလၢႆမဵဝ်း ပႅတ်ႇမဵဝ်း။ ပဵၼ်သင်ၵေႃႈ ၵွႆးဝႃႈတူၺ်းၶိုၼ်းလူး။ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ။ ၼႆႉယုမ်ႇပႅတ်ႇဢၼ်ၼႆႉၼႆႉ ပေႃးႁဝ်းၵမ်ႈမၼ်ႈပၼ်ႈၵႅၼ်ႇၸွမ်းဢၼ်ၼႆႉၼႆၵေႃႈ ၼႆႉမၼ်းပဵၼ်ဢၼ်လီၵႅမ်ႈဝႆႉ ၵျႃႉသေပိူၼ်ႈယဝ်ႉဝႃႈ။ ၶေႃႈမၢႆသၢမ် ၶုၼ်ၽီၶိုၼ်းထၢမ်ထႅင်ႈ ကိင်ႇသု ၼရႃႇၼင်ႇ ရတၼင်ႇ ရတၼႃႇမဵဝ်းလႂ် ပုၼ်ႈတႃႇၵူၼ်းႁဝ်းၼႆႉ ပဵၼ်ရတၼႃႇ ဢၼ်ၸႅတ်ႈဢၼ်မၢတ်ႈ။ ရတၼႃႇမဵဝ်းလႂ် ပၼ်ၸႂ်ၵူၼ်းႁဝ်းသိူဝ်းသႃႇ ပၼ်ၸႂ်ၵူၼ်းႁဝ်းၶႅမ်ႉသႃႇ ၼႆႉ ၶုၼ်ၽီမႃးထၢမ်ဢႃႈ။ ရတၼႃႇဝႃႈၼၼ်ႉ မၼ်းမီးတီႈပွင်ႇႁၢင်ႈၼႆ။ ရတၼႃႇဝႃႈၼႆႉ ၵွပ်ႈပိူဝ်ႈမေႃပၼ်ၸႂ်ႁဝ်းသိူဝ်းသႃႇ ႁဵတ်းႁႂ်ႈၸႂ်ႁဝ်းမူၼ်ႈမူၼ်ႈသိူဝ်းသိူဝ်းၼႆႉ ပဵၼ်ဢီႈသင်ၼႆ ပဵၼ်ရတၼႃႇ။ ပဵၼ်ဢီႈသင်။ သင်ဝႃႈ ပေႃႈဢွၵ်ႇမႄႈဢွၵ်ႇၶဝ် ပႆၵႂႃႇၸွမ်းတၢင်း ၵႂႃႇၵဵပ်းလႆႈၶမ်းတႅင်ႈၼိုင်ႈၼႆ ၸွင်ႇၸူမ်း။ ရတၼႃႇၼၼ်ႉ မၼ်းပၼ်ၸႂ်ႁဝ်းၸူမ်းၽႂ်ႇမႂ်ႇသႂ်။ ပေႃးမီးၵႃႈၵႃႉႁေလႄႈ လႆႈၼမ်ႉမႅၼ်ႈၼမ်ႉတွၼ်း လႆႈငိုၼ်းၼမ်မႃးၼႆ ၸွင်ႇၸူမ်း။ ၼႆႉ ရတၼႃႇၼၼ်ႉ ပၼ်ႁဝ်းၸူမ်းၸႂ်။ ၶုၼ်ၽီၼႆႉထၢမ်ဝႃႈ ရတၼႃႇဢၼ်ပၼ်ၸူမ်းၸႂ်လိူဝ်သေပိူၼ်ႈၼၼ်ႉ ပဵၼ်ရတၼႃႇဢၼ်လႂ်ၶႃႈ ထၢမ်ၸိူင်ႉၼႆ။ ရတၼႃႇၼၼ်ႉ ႁဝ်းတွင်းဝႆႉဝႃႈ မၼ်းပၼ်ၸႂ်ႁဝ်းၸူမ်းၽႂ်ႇမႂ်ႇသႂ်။ ရတၼႃႇၼၼ်ႉၵေႃႈ ယႃႇပေမီးၼႆ ၽြႃးပဵၼ်ၸဝ်ႈဢမ်ႇႁေႃး။ ၽြႃးပဵၼ်ၸဝ်ႈဢမ်ႇႁေႃး။ ၵူၼ်းႁဝ်းၼႆႉ ဢမ်ႇလီမီးရတၼႃႇၼႆ ၽြႃးပဵၼ်ၸဝ်ႈဢမ်ႇႁေႃး။ ဢိင်ပိုင်ႈလူၺ်ႈၵၢမ်ႇၽႂ်ၵၢမ်ႇမၼ်းၼႆႉ ၵေႃႉဢၼ်မီးလႆႈၸႂ်ႉတိုဝ်းၶူဝ်းၶွင်ရတၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉၵေႃႈ မၼ်းဢမ်ႇမိူၼ်ၵၼ်ၼႃႇ။ တေလႆႈဝႃႈ ပွင်ႇႁၢင်ႈ ရတၼႃႇ ရတၼႃႇၼၼ်ႉ မၼ်းပဵၼ်ၶိူင်ႈယိပ်းတၢင်းတိုဝ်း တႃႇၵေႃႉဢၼ်မီးၽုင်းၵၢမ်ႇၵူၺ်းဝႃႈ။ ၵူၼ်းၵေႃႉဢၼ်မီးၽုင်းၵၢမ်ႇၼၼ်ႉၼႆႉ ရတၼႃႇၼႆႉ မၼ်းဢမ်ႇထုၵ်ႇလႆႈတိုဝ်း မၼ်းဢမ်ႇထုၵ်ႇလႆႈႁွႆႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းဢၼ်ၵႂႃႇၵဵပ်းယုၵ်းယၵ်း ၸွမ်းၵူၺ်ယိူဝ်ႇၸိူဝ်းၼၼ်ႉၼႆႉ ၶဝ်ၵေႃႈၶႂ်ႈႁွႆႈ သၢႆၶေႃးၶမ်း ၸွင်ႇၶႂ်ႈႁွႆႈ။ ႁၢင်ၸွပ်ႇၶမ်း မွင်းၵူၺ်းၶမ်း ၶဝ်ၵေႃႈၶႂ်ႈတိုဝ်း။ ၶီႇၵႃးလီလီ ၵႃးၽႃမၢၼ်ႇၶႅမ်ႉၶႅမ်ႉ ၶဝ်ၵေႃႈၶႂ်ႈၶီႇ။ ၵူၺ်းၵႃႈ ၶဝ်ၼႆႉ ဢမ်ႇမီးၽုင်းၵၢမ်ႇ ဢမ်ႇမီးသင်။ ၶဝ်ဢမ်ႇမီးၽုင်းၵၢမ်ႇ တႃႇတေလႆႈၸႂ်ႉၸၢႆႇငိုၼ်းၼမ်ၼမ်၊ ၶဝ်ဢမ်ႇမီးၽုင်းၵၢမ်ႇ တႃႇတေလႆႈတိုဝ်းၵႅဝ်ႈသႅင်ငိုၼ်းၶမ်း၊ ၶဝ်ဢမ်ႇမီးၽုင်းၵၢမ်ႇ တႃႇတေလႆႈၶီႇလူတ်ႉလီၵႃးလီ၊ ၶဝ်ဢမ်ႇမီးၽုင်းၵၢမ်ႇ။ ၸိူင်ႉၼင်ႇ ပေႃႈဢွၵ်ႇႁဝ်းၶဝ် မႄႈဢွၵ်ႇႁဝ်းၶဝ် မီးငိုၼ်းၼမ်ၶမ်းယႂ်ႇၸိူဝ်းၼႆႉ မီးလူတ်ႉမီးၵႃး မီးႁိူၼ်းတိုၵ်းဢူႈတိုၵ်းဝႃးၸိူဝ်းၼႆႉ ၵွပ်ႈသင်လႃႇ။ ၵွပ်ႈပိူဝ်ႈမီးၽုင်းၵၢမ်ႇ။ ၵွပ်ႈပိူဝ်ႈမီးၽုင်းၵၢမ်ႇလႄႈ ၵူၼ်းႁဝ်းမၼ်းထုၵ်ႇလႆႈၸႂ်ႉတိုဝ်း ရတၼႃႇၵႅဝ်ႈသႅင်ငိုၼ်းၶမ်း ဝႃႈၸိူင်ႉၼႆ။ ၼႂ်းၵႃႈ ရတၼႃႇၵႅဝ်ႈသႅင်ငိုၼ်းၶမ်းတင်းသဵင်ႈၼႆႉ ဢၼ်ပၼ်ၸႂ်ႁဝ်း ၸူမ်းၽႂ်ႇမႂ်ႇသႂ်လိူဝ်သေပိူၼ်ႈၼၼ်ႉ ပဵၼ်ဢီႈသင်ဝႃႈ ၶုၼ်ၽီၼႆႉထၢမ်။ ကိင်ႇသု ၼရႃႇၼင်ႇ ရတၼင်ႇ ပုၼ်ႈတႃႇၵူၼ်းႁဝ်းၼႆႉ ရတၼႃႇဢၼ်တေပၼ်ႁဝ်းသိူဝ်းသႃႇၸႂ်ၼၼ်ႉ ပဵၼ်ရတၼႃႇဢၼ်လႂ်ၶႃႈ ၶုၼ်ၽီထၢမ်ဢၼ်ၼႆႉ။ ၽြႃးပဵၼ်ၸဝ်ႈတႄႉတွပ်ႇဝႃႈ ပိၺ်ႇၺႃႇ ၼရႃႇၼင်ႇ ရတၼင်ႇ ၶုၼ်ၽီဢိူၺ်း ရတၼႃႇ ၵူၼ်းႁဝ်းဢၼ်ပၼ်သိူဝ်းၸႂ်သေပိူၼ်ႈၼႆႉ ပဵၼ်ရတၼႃႇပိၺ်ႇၺႃႇဝႃႈ။ ပဵၼ်ရတၼႃႇဢၼ်လႂ်။ ပိၺ်ႇၺႃႇရတၼႃႇၼႆႉတႄႉ ၶႅမ်ႉသေပိူၼ်ႈမူတ်းဝႃႈ။ ၸႂ်ႈတႄႉ ပေႃးမႃးဝူၼ်ႉတူၺ်း ႁဝ်းမီးလုၵ်ႈလၢင်း ပီႈပီႈၼွင်ႉၼွင်ႉ ၸိူဝ်းၼႆႉ ႁဝ်းပၼ်ၶဝ် ရတၼႃႇၵႅဝ်ႈသႅင်ငိုၼ်းၶမ်း၊ လုၵ်ႈႁဝ်း ႁဝ်းၸႅၵ်ႇၽႄၶူဝ်းမွၼ်ႇဢမူၺ်ႇပၼ်ၶဝ်။ သင်ဝႃႈၶဝ်ဢမ်ႇမီးပိင်ႇၺႃႇၺၢၼ်ႇတၢင်းႁူႉၼႆ ၶူဝ်းၼႆႉၼမ်တၢၼ်ႇႁိုဝ် ၼမ်ပၼ်ၶဝ်တၢၼ်ႇႁိုဝ်ၵေႃႈ မၼ်းတေၸဵဝ်းမူတ်းၸဵဝ်းသဵင်ႈၵူၺ်းဢေႃႈ။ ၸွင်ႇမႅၼ်ႈၼႃႇ။ မၼ်းတေၸဵဝ်းမူတ်းၸဵဝ်းသဵင်ႈ ၵွပ်ႈသင် မၼ်းဢမ်ႇမီးပိင်ႇၺႃႇမေႃၸႂ်ႉတိုဝ်း၊ မၼ်းဢမ်ႇမီးပိင်ႇၺႃႇမေႃၵုမ်းထိင်း၊ မၼ်းဢမ်ႇမီးပိင်ႇၺႃႇမေႃႁဵတ်းႁႂ်ႈမၼ်းၽႄႈတိူၼ်းလႄႈ မၼ်းတေၸၢႆႇၽူႉၸၢႆႇၽႃႉပႅတ်ႈမူတ်းၵူၺ်း။ ၵူၼ်းၸိူဝ်းၼၼ်ႉ မီးတၢင်းယႂ်ႇတၢင်းၼမ်။ ၵွပ်ႈပိူဝ်ႈၼႆ ပေႃႈမႄႈမႃးၼႆႉ ပေႃးႁၵ်ႉလုၵ်ႈလၢင်းၼႆႉ ယႃႇပေဢဝ်ရတၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉ ႁႅင်းပၼ်ၼမ်ၼႃႇၽႅဝ်။ ပေႃးႁႅင်းပၼ်ၼမ်ၼႃႇၵေႃႈ ၶဝ်ထၢင်ႇဝႃႈ မၼ်းလႆႈငၢႆႈ ၶဝ်ဝႆႉမဝ်မၢင်။ ဢၼ်ႁဝ်းလီပၼ်လုၵ်ႈႁဝ်းလၢင်းႁဝ်းၼၼ်ႉတႄႉ ႁဝ်းလီပၼ်ပိင်ႇၺႃႇရတၼႃႇၼႆႉ ႁဝ်းတေလီပၼ်ပိင်ႇၺႃႇၶဝ် လီပၼ်ဢီႈသင်ၶဝ်။ ၵူၼ်းႁဝ်းၼႆႉ ပေႃးလႆႈငိုၼ်းငၢႆႈၼႃႇၼႆႉ မၼ်းႁူႉၵႃႈၶၼ်ငိုၼ်းဝႃႈ။ မီးဢပုမ်ႇဢၼ်ၼိုင်ႈ လုင်းသထေးလူင်ၵေႃႉၼိုင်ႈ မၼ်းသမ်ႉမေႃႁုင်ၶဝ်ႈႁုင်ၽၵ်းဝၢၼ်ၼႃႇ။ မၼ်းသမ်ႉမီးလုၵ်ႈၸၢႆးလဵဝ်။ လုၵ်ႈၸၢႆးၼၼ်ႉ မႃးၵိၼ်ၶဝ်ႈတီႈဢူႈၶဝ်။ ဢူႈၶဝ်ဝႃႈ ဢၢႆႈၸၢႆး ပေႃးမႂ်းၶႂ်ႈမႃးၵိၼ်ၼမ်ႉမိုဝ်းၵဝ် ၶဝ်ႈႁုင်ၶဝ်ႈၽၵ်းၼႆႉ မႂ်းလူဝ်ႇမႃးပၼ်ၵဝ်ငိုၼ်း 1 ဝၼ်း 1000။ ပေႃးမႂ်းဢမ်ႇပၼ် 1000 ၼႆ ၵဝ်ဢမ်ႇပၼ်မႂ်းၵိၼ်ၶဝ်ႈၽၵ်းဢၼ်ၵဝ်ႁုင်ၼႆ ပေႃႈၶဝ်ဝႃႈၼႆပၼ်မၼ်း။ မၼ်းၵေႃႈဝႃႈ လႆႈဢိူဝ်ႈ ပေႃႈ လႆႈဢိူဝ်ႈ။ ငိုၼ်း 1000 ပဵၼ်လုၵ်ႈသထေး မၼ်းလႆႈငၢႆႈၼႃႇလူး။ မၼ်းၵေႃႈယွၼ်းတီႈမႄႈၶဝ် မႄႈၶဝ်ပၼ်မၼ်း ဢဝ်မႃးပၼ်ဢူႈၶဝ်။ ဢၢႆႈ မႂ်းတေမႃးၵိၼ်ၶဝ်ႈ မႂ်းမီးငိုၼ်း 1000 မီးဢေႃႈ ပၼ်ဢူႈၶဝ်။ ဢူႈၶဝ်ၵေႃႈသႂ်ႇၶဝ်ႈၽၵ်းပၼ်မၼ်းၵိၼ်။ လၢႆဝၼ်းလၢႆဝၼ်းၵေႃႈ ႁဵတ်းၼၼ် ဢဝ်မႃးပၼ်။ မၢင်ပွၵ်ႈၵေႃႈယွၼ်းပႃႈၶဝ် ဢႃၶဝ် ၼႃႉၶဝ် ၵေႃႈယွၼ်းသေသေဝႆႉမႃး ပိူၼ်ႈၶႂ်ႈပၼ်မၼ်းၼေႃႈ။ ပူႇသထေးၵေႃႈဝႃႈဝႆႉ ပေႃးမႃးယွၼ်းငိုၼ်းသူ 1000 ၽႂ်ၵေႃႈပႆႇပၼ်။ ဢႃးလူဝ်း မၼ်းၵေႃႈၶႂ်ႈၵိၼ်ၶဝ်ႈၼႃႇ ၵႂႃႇၵႂႃႇ ၵေႃႈယွၼ်းငိုၼ်း 1000 ၽႂ်ၵေႃႈဢမ်ႇပၼ်မၼ်းၼႃႇ။ ပေႃးပိူၼ်ႈပၼ်ၵဝ်ၼႆ ၵဝ်ဢမ်ႇမီးငိုၼ်း 1000 ၼႆ ၵဝ်ဢမ်ႇလႆႈၵိၼ်ၶဝ်ႈၶမ်ႈၽၵ်း ၶဝ်ႈလီၽၵ်းဝၢၼ်ဢူႈၼႆ ၵဝ်ဢမ်ႇလႆႈၵိၼ်ဢဝ်ၼႆ။ မၼ်းၵေႃႈ ၵႂႃႇငဝ်ဝႆႉတႂ်ႈတူၼ်ႈမႆႉဢႃႈ။ ၸင်ႇမီးလုင်းၵွင်ႉ မႃးဝႃႈတီႈမၼ်း ဢၢႆႈၸၢႆး ႁဵတ်းသင်မႂ်းမႃးၼင်ႈငဝ်ၵၼ်ၼႆ။ ၵဝ်ၶႃႈ ဝူၼ်ႉတေလႆႈႁဵတ်းႁိုဝ် ဢဝ်ငိုၼ်း 1000 တီႈၵႃႈလႂ်ၼႆဢေႃႈ ၼႆဝႃႈ။ ၶိင်းၵေႃႉၼၼ်ႉၵေႃႈ ပေႃးမႂ်းၶႂ်ႈလႆႈငိုၼ်း 1000 မႃးၸွမ်းၵဝ်လႄႈ ၼႆဝႃႈ။ မၼ်းၵေႃႈၶႂ်ႈလႆႈ မၼ်းၵေႃႈၵႂႃႇၸွမ်းဢေႃႈ။ ၽိူဝ်ႇၵႂႃႇၸွမ်းယဝ်ႉၼႆ လုင်းၼၼ်ႉၵေႃႈ သမ်ႉၽုၺ်ႇသႅင်ႇၶဝ်ႈဝႆႉၵေႃႈဝႃႈ ႁဵတ်းသင်ဝႆႉ ၽုၺ်ႇသႅင်ႇၶဝ်ႈဝႆႉ ႁွင်ႉဢၢႆႈၼၼ်ႉ ဢၢႆႈလုၵ်ႈၸၢႆးသထေးၼႆႉ မႃးၵႃႈၼႆႉ မႃးၶႂ်ႈလႆႈငိုၼ်း 1000။ မၼ်းၵေႃႈၶဝ်ႈၵႂႃႇတႄႉ ၽိူဝ်ႇၶဝ်ႈၵႂႃႇ ၵႂႃႇၽႅဝ်ၽၢႆႇလင်သွင်ၽႂ်။ ၶိင်းဢၼ်ၽုၺ်ႇသႅင်ႇၶဝ်ႈဝႃႈ မႂ်းလၢင်ႉဝၢၼ်ႇၸိူဝ်းၼႆႉလႄႈ ၵဝ်တေပၼ်မႂ်း 1000 ၼႆဝႃႈ။ ၸႂ်ႉလုၵ်ႈၸၢႆးသထေးလၢင်ႉဝၢၼ်ႇ ပေႃးမၼ်းလၢင်ႉဝၢၼ်ႇၵေႃႈ မၼ်းတေမီးၶၢဝ်းယၢမ်း တေဢမ်ႇလႆႈငိုၼ်း 1000 ဢႃႈ။ လၢင်ႉၵေႃႈလၢင်ႉႁေလႄႈ လူဝ်ႇလႆႈငိုၼ်း 1000 ၼႆ မၼ်းၵေႃႈလၢင်ႉဢေႃႈ။ ၵေႃႈၽိူဝ်ႇလၢင်ႉယဝ်ႉၼႆ မၼ်းလႆႈမႃးငိုၼ်း 1000 ဢႃႈ။ မၼ်းလၢင်ႉ မိုဝ်းပေႃးလၢင်ႉမူတ်း ဢႅဝ်ပေႃးၶတ်းဝႃႈ လႆႈမႃးငိုၼ်းၵႃႈႁိုဝ် လႆႈမႃး 1000 ဢႃႈ။ ၵႃႈၵွၼ်ႇတွၼ်းဢွၼ်ပိူင် လႆႈမႃးငိုၼ်းတီႈမႄႈၶဝ် လႆႈမႃးတီႈၼၢႆးၶဝ် လႆႈမႃးတီႈပူႇၶဝ် လႆႈမႃးတီႈဢႃၶဝ် လႆႈမႃးတီႈၼႃႉၶဝ်ၼၼ်ႉ ပေႃးတေမႃးၵိၼ်ၶဝ်ႈၼႆ ဢူႈမၼ်းၼႆႉဝႃႈတီႈဢၢႆႈ ငိုၼ်း 1000 ၼၼ်ႉ ဢဝ်ပႅတ်ႈတူၵ်းၼႂ်းၼမ်ႉမေႃႇလႄႈၼႆ မၼ်းဢဝ်ပႅတ်ႈတူၵ်းၵမ်းလဵဝ်ဝႃႈ မၼ်းသေလၢႆငိုၼ်း။ ၼၢႆးၶဝ်ပၼ်မႃး 1000 ၵေႃႈ ဢၢႆႈ ပေႃးမႃးၶႂ်ႈၵိၼ်ၶဝ်ႈလီၽၵ်းဝၢၼ်ၼႆ ငိုၼ်း 1000 ပႅတ်ႈၶဝ်ႈၼႂ်းၼမ်ႉမေႃႇလူးၼႆဝႃႈ မၼ်းဢဝ်ငိုၼ်း 1000 ပႅတ်ႈၶဝ်ႈၼႂ်းၼမ်ႉမေႃႇ။ ထိုင်တီႈဝၼ်းမိူဝ်ႈၼႆႉ မၼ်းလႆႈၵႂႃႇလၢင်ႉဝၢၼ်ႇမႃးလႄႈ လႆႈယၢပ်ႇမႃး မိုဝ်းပေႃးလၢင်ႉမူတ်း ၶႅၼ်ပေႃးၵူၼ်ႉမူတ်း ဢႅဝ်ပေႃးၶႂ်ႈငၢင်ႇၼႆ မၼ်းၵေႃႈလႆႈမႃးငိုၼ်း 1000။ ဢူႈၶဝ်ဝႃႈ မႂ်းတေမႃးၵိၼ်ၶဝ်ႈဢႃႈဢၢႆႈ။ ဢေႃႈ ၸႂ်ႈဢူႈ ၸွင်ႇမႂ်းပႃးမႃးငိုၼ်း 1000။ ပႃးဢေႃႈ။ ပေႃးပႃးၵေႃႈ ထိုမ်ႈတူၵ်းၼႂ်းၼမ်ႉမေႃႇလႄႈ။ ဢမ်ႇထိုမ်ႈၶႃႈ ၼႆဝႃႈ။ ႁဵတ်းသင်ထိုမ်ႈလႃႇ။ ဢူဝ်း တႃႇလႆႈငိုၼ်း 1000 မိူဝ်ႈၼႆႉၶႃႈ ငၢႆႈငၢႆႈလူး လႆႈႁဵတ်းၼႆမႃးၼႆ။ ဢူႈပၼ်ပိင်ႇၺႃႇမၼ်းၼၼ်ႉ ငိုၼ်းၼႆႉ ယႃႇပေၸၢႆႇၽူႈၸၢႆႇၽႃႉ တႃႇတေလႆႈမႃးၼၼ်ႉ မၼ်းလႆႈယၢပ်ႇၸိူင်ႉၼႆ လုၵ်ႈဢိူၺ်းၼႆ ဢူႈပၼ်ပိင်ႇၺႃႇ။ ၸင်ႇဝႃႈ သူၵေႃႈဝႃႈ မီးလုၵ်ႈမီးလၢင်းၼႃႇ ယႃႇပေဢဝ်ငိုၼ်းၼႆႉ ၸၢႆႇၽူႈၸၢႆႇၽႃႉပၼ်ၶဝ် ၶဝ်တေၸပ်းယၢမ်ႈၸၢႆႇငိုၼ်းၼမ်ၼႆၵေႃႈ မၼ်းလီ ႁႂ်ႈၶဝ်ႁူႉၵႃႈၶၼ်ငိုၼ်းၼႆႉ ဢၼ်လီသေပိူၼ်ႈတႄႉ ႁဝ်းပၼ်ပိင်ႇၺႃႇ ႁဝ်းပၼ်ဢီႈသင် ပေႃးမီးပိင်ႇၺႃႇမႃးၼၼ်ႉ ၵူၼ်းႁဝ်းမၼ်းၵျႃႉၼႃႇ ၼေႃႈ။ ပေႃးၶဝ်မီးပိင်ႇၺႃႇ တၢင်းသၢင်ႈတၢင်းမေႃၼႆ ၵႂႃႇလႂ်ၼႆၵေႃႈ ၶဝ်ဢမ်ႇဢိုပ်း ၶဝ်တေမေႃႁဵတ်းမေႃသၢင်ႈ မေႃတႅပ်းတတ်း ပေႃးပၼ်ပိင်ႇၺႃႇ ဢမူၺ်ႇပိင်ႇၺႃႇၼႆႉ ၵျႃႉသေပိူၼ်ႈဢေႃႈ။ ၸင်ႇၽြႃးပဵၼ်ၸဝ်ႈဝႃႈ ပိၺ်ႇၺႃႇ ၼရၼင်ႇ ရတၼင်ႇ ရတၼႃႇ ဢၼ်ၶႅမ်ႉ မီးၵႃႈၶၼ် ႁဵတ်းႁႂ်ႈၸႂ်ၵူၼ်းႁဝ်းသိူဝ်းၼႆႉ ပဵၼ်ယတၼႃႇပိင်ႇၺႃႇ။ ပဵၼ်ယတၼႃႇမဵဝ်းလႂ်။ ယတၼႃႇပိင်ႇၺႃႇၼႆႉ ၼေႃႈ ဢွၼ်ၵၼ်ဝႃႈၸွမ်း ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ၵႂႃႇမဵဝ်းလႂ်ၸဝ်ႈ။ ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ၵႂႃႇမဵဝ်းလႂ်ၸဝ်ႈ။ ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ၵႂႃႇမဵဝ်းလႂ်ၸဝ်ႈ။ ဢၼ်ၼႆႉပဵၼ်ၶေႃႈထၢမ်မၼ်းၼႃႇၼေႃႈ။ ဢေႃႈ ဢၼ်ပၼ်ၸႂ်သိူဝ်းသႃႇ ယတၼႃႇ ဢၼ်ပၼ်ၸႂ်ႁဝ်းလႆႈသိူဝ်းသႃႇၼၼ်ႉ ပဵၼ်ယတၼႃႇမဵဝ်းလႂ်ၼႆ ၶုၼ်ၽီထၢမ်ဢႃႈ။ ဢွၼ်ၵၼ်ဝႃႈၸွမ်းၼႆႉ ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ပိင်ႇၺႃႇၼၼ်ႉယဝ်ႉ။ ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ပိင်ႇၺႃႇၼၼ်ႉယဝ်ႉ။ ပိင်ႇၺႃႇ ပိင်ႇၺႃႇၼၼ်ႉၼႆႉ ဢေႃႈ မၼ်းၵျႃႉ လေႃးၵီႇပိင်ႇၺႃႇၵေႃႈၶႅမ်ႉ လေႃးၵုတ်ႉတရႃႇပိင်ႇၺႃႇၵေႃႈ မၼ်းလီ။ ၵူၼ်းႁဝ်းၼႆႉ ပေႃးမီးပိင်ႇၺႃႇ တၢင်းၶႆႈတၢင်းသၢင်ႈ တၢင်းမေႃ မေႃတႅပ်းတတ်းၼႆၵေႃႈ မၼ်းႁဵတ်းသင်ၵေႃႈ မၼ်းၽိတ်းဢႃႈ။ ဢဝ်ပိင်ႇၺႃႇဢွၼ်ၼၢၼ်ႇမႃး မၼ်းၽိတ်း၊ မၼ်းႁဵတ်းသင်ၵေႃႈ မၼ်းပေႃးလႆႈယၢပ်ႇ၊ မၼ်းထိုင်တီႈယွတ်ႈ ႁွတ်ႈတီႈပၢႆငၢႆႈ။ ၸႂ်ႉၸွမ်းၺၢၼ်ႇပိင်ႇၺႃႇ ဢၼ်ၼၼ်ႉ မၼ်းပဵၼ်ၵၢၼ်လီ။ တႃႇတေလႆႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆၵေႃႈ ပဵၼ်ပိင်ႇၺႃႇၵူၺ်းဢႃႈ ဢၼ်ဢွၼ်လႆႈၼႆႉ ပဵၼ်ဢီႈသင်ဢွၼ်လႆႈ။ ပိင်ႇၺႃႇၺၢၼ်ႇၼႆႉ ၺၢၼ်ႇဝိပသ်သၼႃႇၺၢၼ်ႇ ဝိပသ်သၼႃႇပိင်ႇၺႃႇ ႁူႉႁၼ်သၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတၼႃႇ ႁူႉႁၼ်လၵ်ႉၶၼႃႇသၢမ်ပိူင်သၢမ်ဢၼ်ၼႆႉၼႃႇ ဢၼ်ၼႆႉပိင်ႇၺႃႇ ဢၼ်ၼႆႉ ဢွၼ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈ။ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈလႆႈၺၢၼ်ႇသပ်ႉပိၺ်ႇၺုမႃး။ ဢေႃႈ မၼ်းၸဝ်ႈလႆႈၺၢၼ်ႇ ဢႃႇသဝၵ်ႉၶယၺၢၼ်ႇၼႃႇ ႁဵတ်းႁႂ်ႈ ဢႃႇသဝတြႃး မူၺ်ႉမူတ်းယုတ်းၵဵင်ႈၼၼ်ႉၼႃႇ ပဵၼ်ၵွပ်ႈသင် ၵွပ်ႈပိူဝ်ႈၺၢၼ်ႇပိင်ႇၺႃႇ လေႃးၵုတ်ႉတရႃႇပိင်ႇၺႃႇၼေႃႈ လုၵ်ႉတီႈဝိပသ်သၼႃႇပိင်ႇၺႃႇ ၶဝ်ႈထိုင်ၸူး လေႃးၵုတ်ႉတရႃႇပိင်ႇၺႃႇလႄႈ ၼႆႉလႆႈၵတ်းယဵၼ်သိူဝ်းသႃႇ။ လွင်ႈၵတ်းယဵၼ်သိူဝ်းသႃႇ ဢၼ်ၵျႃႉပိူၼ်ႈၼႆႉတႄႉ မၼ်းပဵၼ်ၼိပ်ႉပၢၼ်ႇၼၼ်ႉၼေႃႈ။ ၼိပ်ႉပၢၼ်ႇၼင်ႇ ပရမင်ႇသုၶင်ႇၼႃႇ။ ဢေႃႈ လွင်ႈၵတ်းယဵၼ်သိူဝ်းသႃႇၼႆႉ ၼိပ်ႉပၢၼ်ႇၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်သေပိူၼ်ႈဢေႃႈၼႆ ဢၼ်ဝႃႈ ၼိပ်ႉပၢၼ်ႇၼင်ႇ ပရမင်ႇသုၶင်ႇ ဢၼ်ဝႃႈၼၼ်ႉ။ ၼိပ်ႉပၢၼ်ႇၼႆႉ တႃႇတေႁွတ်ႈၼိပ်ႉပၢၼ်ႇၵေႃႈ ပိင်ႇၺႃႇၵူၺ်း ဢၼ်ဢွၼ်ႁွတ်ႈလႆႈၼႆႉ ပိင်ႇၺႃႇၺၢၼ်ႇဝိပသ်သၼႃႇ ဢၼ်ႁူႉႁၼ် ယုၵ်ႈၼၢမ်ႇၶၼ်ႇထႃႇ ပဵၼ်ပဵၼ်လူႉလူႉၼႆႉ ႁၼ်ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းၼႆႉၵေႃႈ ပဵၼ်ပိင်ႇၺႃႇၼႆႉၵူၺ်း။ ၵွပ်ႈၼႆလႄႈ ပိင်ႇၺႃႇ ၼရႃႇၼင်ႇ ရတၼင်ႇ ပိင်ႇၺႃႇၼႆႉ ဢၼ်ပၼ်သိူဝ်းသႃႇလိူဝ်သေပိူၼ်ႈၼႆႉ ပဵၼ်ပိင်ႇၺႃႇၼႆ ႁဝ်းဢွၼ်ၵၼ်တွင်းဝႆႉ။ ၶေႃႈမၢႆသီႇ ၶုၼ်ၽီထၢမ် ၵိင်ႇသု သေႃးရေႇတိ တု ရႁၼ်ႇတိ ဝႃႈ ၽြႃးပဵၼ်ၸဝ်ႈၶႃႈ ဢၼ်ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈၼၼ်ႉ ပဵၼ်ၶူဝ်းၶွင်မဵဝ်းလႂ်ၶႃႈ။ ၼႆႉ ၽူႈလၵ်ႉၵူၼ်းၸူၼ် ဢမ်ႇၸၢင်ႈလၵ်ႉ ဢမ်ႇၸၢင်ႈဢဝ်ၼၼ်ႉ ပဵၼ်ၶူဝ်းၶွင်မဵဝ်းလႂ်ၶႃႈ ဝႃႈၸိူင်ႉၼႆ။ ၵမ်းၼႆႉ ၶူဝ်းၶွင် ဢုတ်ႉၸႃႇ ရတၼႃႇ ၵႅဝ်ႈသႅင်ငိုၼ်းၶမ်း ဢၼ်ဝႃႈၼႆႉ မၼ်းသမ်ႉပဵၼ်သင်လႃႇ။ ၸႂ်ႈတႄႉၸႂ်ႈယူႇ ပၼ်ႁဵတ်းႁႂ်ႈၸႂ်ႁဝ်းသိူဝ်းသႃႇ မိူဝ်ႈၵႆႈႁဝ်းလၢတ်ႈဢေႃႈ။ ရတၼႃႇဝႃႈၼၼ်ႉ ပဵၼ်ၵူၼ်းမီးၽုင်းၵမ်ႇ လႆႈၸႂ်ႉယိပ်းတိုဝ်း ပၼ်ႁႂ်ႈၸႂ်ႁဝ်းသိူဝ်းသႃႇ။ ၵူၺ်းၵႃႈ ရတၼႃႇဝႃႈၼၼ်ႉ ၽႂ်ၵေႃႈသမ်ႉၶႂ်ႈလႆႈဢေႃႈ။ ၸွင်ႇၶႂ်ႈလႆႈၵူႈၵေႃႉ၊ ၶႂ်ႈလႆႈၵူႈၵေႃႉ။ တႃႇတေလႆႈၼၼ်ႉ ဢဝ်လၢႆးသိုဝ်ႈသိုဝ်ႈယူဝ်းယူဝ်းလႆႈၵေႃႈဢဝ်၊ ၵမ်ႈၽွင်ႈၵေႃႈႁဵတ်းၼၼ်ဢဝ်၊ ၵမ်ႈၽွင်ႈၵေႃႈၸႂ်ႉလၢႆးတၢင်းလတ်း ၵူတ်ႉဢဝ် လၵ်ႉဢဝ် ပႅတ်ႉဢဝ် လႅၼ်ဢဝ် လွၵ်ႇဢဝ် ငိူတ်ႈဢဝ် ၸိူင်ႉၼၼ်ၵေႃႈမီးဢေႃႈ။ ၶူဝ်းၶွင်ရတၼႃႇၼႆႉ ၸွင်ႇမီး မီး။ ဢၼ်ၼႆႉ ၶုၼ်ၽီထၢမ်ဢေႃႈ၊ ၶူဝ်းၶွင်မဵဝ်းလႂ် ဢၼ်ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႄႈ ဢမ်ႇလၵ်ႉၼၼ်ႉ ပဵၼ်ၶူဝ်းၶွင်မဵဝ်းလႂ်ၶႃႈ ထၢမ်ၵႂႃႇၸိူင်ႉၼႆ။ ၽြႃးပဵၼ်ၸဝ်ႈတႄႉၵေႃႈ တွပ်ႇဝႃႈ ပုင်ႇၺၢၼ်ႇ သေႃးရေႇတိ တု ရႁၼ်ႇတိ၊ ၶုၼ်ၽီဢိူၺ်း ၵၢၼ်လီၵုသူဝ်ႇၼၼ်ႉၵူၺ်းဢေႃႈ ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈဝႃႈ။ ဢၼ်ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈၼႆႉ ပဵၼ်ဢၼ်လႂ်ၼႆ ပဵၼ်ၵုသူဝ်ႇဝႃႈ တၵႃႇႁဝ်းၶဝ် ပဵၼ်ဢီႈသင်ၵေႃႈ ဢၼ်ပဵၼ်ရတၼႃႇ မိူဝ်ႈၵႆႈ ရတၼႃႇ ၵႅဝ်ႈသႅင်ငိုၼ်းၶမ်း လေႃးၵီႇရတၼႃႇ ၸိူဝ်းၼၼ်ႉတႄႉ မၼ်းၵပ်းၵၢႆႇၵၼ် တင်းၽူႈလၵ်ႉၵူၼ်းၸူၼ်ၼႃႇ။ မၼ်းၵပ်းၵၢႆႇၵၼ် ၶဵၼ်လူင်ႁႃႈပိူင် ဢၼ်ဝႃႈၼၼ်ႉၼႆႉ။ ၼႂ်းၵႂၢမ်းဝႆႈၽြႃးၼႃႇ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵင်းၵၢတ်ႇပႅတ်ႇပိူင် ၶဵၼ်လူင်ႁႃႈပိူင်ၼႆႉ ၸွင်ႇပႃးဢမ်ႇပႃး။ ၶဵၼ်လူင်ႁႃႈပိူင်ၼၼ်ႉ ပဵၼ်သင်လႃႇ။ ၼမ်ႉႁေ ၾႆးႁေ ၼမ်ႉၾႆးၶုၼ်လၵ်ႉ ၵေႃႉဢမ်ႇႁၵ်ႉ ႁႃႈငၵ်ႉ ၶဵၼ်ႁႃႈပိူင်ၼႆႉ။ ဢဝ်ၼမ်ႉႁေ ၾႆးႁေ ၶုၼ်ႁေ ၽူႈလၵ်ႉႁေ ၵေႃႉဢၼ်ဢမ်ႇႁၵ်ႉႁဝ်းႁေၼႆႉ ၼႆႉပဵၼ်ၶဵၼ်လူင်ႁႃႈပိူင်ဢႃႈ။ ၶူဝ်းၶွင်ႁဝ်းၼႆႉ တင်းၶဵၼ်ႁႃႈပိူင်ၼႆႉ ငႃငၢမ်ႉၵၼ်ဝႆႉသေႇသေႇဝႃႈ။ ၸမ်ႉဝႃႈ ၶူဝ်းၶွင်ႁဝ်းၼၼ်ႉ ၽၢတ်ႇႁူၽၢတ်ႇတႃႁဝ်းဢိတ်းလႃႈ ဢၼ်ငွႆးပႂ်ႉဢဝ်ၼၼ်ႉ မီးယူႇၵူႈၶိင်ႇၵူႈၶၢဝ်း ၸွင်ႇမီးဢမ်ႇမီး။ တေဢွၵ်ႇႁိူၼ်း တေဢွၵ်ႇလုၵ်ႈဢွၵ်ႇၶၢၼ်းၼႆၵေႃႈ သေႃးတိူၵ်ႈငိုၼ်းႁဝ်းၼၼ်ႉ သေႃးတိူၵ်ႈငိုၼ်းပေႃႈဢွၵ်ႇမႄႈဢွၵ်ႇႁဝ်းၼၼ်ႉ ဢၼ်ယူႇၼႂ်းႁိူၼ်းၵေႃႈ ပဵၼ်ၵူၼ်းႁိူၼ်းႁဝ်းၵူၺ်းၵေႃႈ ၵူၺ်းၵႃႈ ႁဝ်းတေဢွၵ်ႇလုၵ်ႈဢွၵ်ႇၶၢၼ်းမႃးၼႆ သေႃးတိူၵ်ႈပေႃႈဢွၵ်ႇမႄႈဢွၵ်ႇႁဝ်းၼၼ်ႉ ၸွင်ႇၶတ်းမႃးလီလီယူႇဢႃႈ။ ၸိူဝ်းဢမ်ႇတၵ်ႉသဵင် ၶတ်းယူႇမႃး ၸွင်ႇၶတ်းသွင်ႇမႃးလီလီ။ ပေႃးဢမ်ႇၶတ်းၼႆ မၼ်းတေၺႃးၵေႃႉဢမ်ႇႁၵ်ႉႁဝ်းၼၼ်ႉ ၸၢင်ႈဢဝ်ဢိူဝ်ႈ။ ၼမ်ႉၾႆးၶုၼ်လၵ်ႉ ၵေႃႉဢမ်ႇႁၵ်ႉ ႁႃၼၵ်း ႁႃငၵ်ႉ ၶဵၼ်ႁႃႈပိူင် ဢၼ်ဝႃႈၼၼ်ႉ မၼ်းၸၢင်ႈၵပ်းၵၢႆႇဝႃႈ လုတ်းႁူလုတ်းတႃ ၵဵပ်းၵေႃႈ မၼ်းၸၢင်ႈၵႂႃႇၸွမ်းပိူၼ်ႈ။ မၼ်းပဵၼ်သင်လႃႇ ရတၼႃႇၵႅဝ်ႈသႅင်ငိုၼ်းၶမ်းၼႆႉ မၼ်းၸိုဝ်ႈၶွင်ႁဝ်းႁင်းၵူၺ်းဝႃႈဢေႈ။ မၼ်းပဵၼ်ၶူဝ်းၽုင်ႇၼႆဝႃႈ ပိူၼ်ႈဝႃႈ။ ပဵၼ်ၶူဝ်းသင် ပဵၼ်ၶူဝ်းၽုင်ႇဢိူဝ်ႈ။ ႁဝ်းဝႃႈပဵၼ်ၶွင်ႁဝ်းၼႆၵေႃႈ ၵမ်းလိုၼ်းမႃး ႁဝ်းဢမ်ႇပႅတ်ႈမၼ်းၵေႃႈ မၼ်းပႅတ်ႈႁဝ်း၊ မၼ်းပႅတ်ႈႁဝ်းၵေႃႈ ႁဝ်းပႅတ်ႈမၼ်းဢိူဝ်ႈ ၵမ်းလိုၼ်းမႃး။ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းဝႃႈပဵၼ်ၶွင်ႁဝ်းၼႆ ႁဝ်းတၢႆၵႂႃႇ ပိူၼ်ႈသႂ်ႇပႃးၸွမ်းႁဝ်းလူင်။ ၸင်ႇဝႃႈ ၶူဝ်းၶွင်ၸိူဝ်းၼႆႉၼႆတႄႉ ၽူႈလၵ်ႉၼႆႉ ၸၢင်ႈဢဝ်လႆႈ။ ၼမ်ႉၼႆႉၵေႃႈ ၸၢင်ႈမႃးဢဝ်။ တူၺ်းလေႃႇ ပီၼႆႉ ၼမ်ႉယႂ်ႇ ၼမ်ႉထူမ်ႈ ၼမ်ႉၼွင်း ၸိူဝ်းယူႇၸမ်သၢပ်ႇၼမ်ႉၼၼ်ႉၼႆႉ ၼမ်ႉထူမ်ႈၵႂႃႇ ႁိူၼ်းၶဝ် ယေးၶဝ် ၶူဝ်းၶဝ် လဵင်းၶဝ် ပႃးၵႂႃႇၸွမ်းမူတ်း သုမ်းၵႂႃႇၸွမ်းမူတ်းဢႃႈ။ မၢင်ၸိူဝ်းသုမ်းပႃးသၢႆၸႂ် မိူၼ်ၸိူင်ႉမိူင်းၵလေႃးၸိူဝ်းၼၼ်ႉၼႆႉ သုမ်း။ ပီႈၼွင်ႉၶဝ်ယူႇတၢင်းၼႂ်းထုင်ႉပူင်းၼႆႉၵေႃႈ ဢူဝ်ႈ ၼမ်ႉထူမ်ႈၶဝ် ထူမ်ႈပႃးပၢႆ ထူမ်ႈၸွမ်ႁိူၼ်းၶဝ်ၵႂႃႇၼေႃႈ။ ၶဝ်ႈသင်ၶဝ်မီးဝႆႉၵေႃႈ ၸူမ်မူတ်း ၼႆႉ သုမ်းမူတ်းဢႃႈ။ မၢင်ၸိူဝ်းၵေႃႈ ႁိူၼ်းၶဝ်ၵူၼ်ႇၵႂႃႇ ၼမ်ႉမႃးထွင်းၵူၼ်ႇၵႂႃႇ ၼမ်ႉၵေႃႈၸၢင်ႈယၢၵ်ႈၵဝ်း။ ၾႆးၼႆႉၵေႃႈ ၸၢင်ႈမႆႈဢႃႈ။ ပေႃးၾႆးမႆႈၼႆၵေႃႈ ၵႂႃႇမူတ်းဢႃႈ။ ဝႆႉႁင်ဢႃႈ ပေႃးၾႆးမႆႈၵေႃႈ မၼ်းတေဝႆႉသွင်မဵဝ်းဢႃႈ။ ပေႃးၾႆးမႆႈၼႆႉ တၵႃႇႁဝ်းၶဝ် ဝႆႉလၢႆမဵဝ်း။ ပေႃးၾႆးမႆႈၼႆ ႁိူၼ်းၼႆႉ မၼ်းလၢင်ႉၵႂႃႇမူတ်း မၼ်းဝႆႉႁင် ဝႆႉသွင်မဵဝ်း။ ဝႆႉၼီႈ ဝႆႉၶႃႈတၢင်ႇၶၢတ်ႈၵႅၼ်ႇ ၼႆ သွင်ဢၼ်ၼႆႉၵူၺ်းဝႃႈ။ ၶႃႈတၢင်ႇၶၢတ်ႈၵႅၼ်ႇယၵ်ႉၸမ်ႈ ဝႆႉသွင်ဢၼ်ၼႆႉၵူၺ်းဝႃႈ။ ႁေ ဝႆႉၼီႈ ႁေ ၶႃႈတၢင်ႇၶၢတ်ႈၵႅၼ်ႇယၵ်ႉၸမ်ႈ ႁေ ဝႆႉသွင်ဢၼ်ၼႆႉၵူၺ်းဝႃႈ။ ၼမ်ႉႁေ ၾႆးႁေ ၶုၼ်ၼႆၵေႃႈ ၸၢင်ႈမေႃသိမ်းဢိူဝ်ႈ ၼေႃႈ။ မီးဝႆႉၶူဝ်းၶွင်ၼႆၵေႃႈ ၶုၼ်ဢၼ်ဝႃႈၼၼ်ႉၵေႃႈ ၸၢင်ႈမႃးသိမ်းဢဝ်ပႅတ်ႈ၊ ဢဝ်ဢႃႇၼႃႇၶဝ်ၵေႃႈ သိမ်းဢဝ်ပႅတ်ႈ၊ ၼင်လိၼ်ပိူၼ်ႈၼေႃႈ သိမ်းဢဝ်ပႅတ်ႈ၊ ငိုၼ်းၶမ်းပိူၼ်ႈၼေႃႈ။ ၼမ်ႉၾႆးၶုၼ်လၵ်ႉ ၽူႈလၵ်ႉၵူၼ်းၸူၼ်ၼႆၵေႃႈ မိူၼ်ၼၼ်ၼေႃႈ။ မွင်းႁႂ်ႈၽၢတ်ႇတႃဢိတ်း ၶဝ်တတ်းလႆႈမိူဝ်ႈလႂ်ၵေႃႈ ဢဝ်ဢႃႈ။ ၼႆႉ မၼ်းၸၢင်ႈဢဝ်ၶူဝ်းၶွင်ၸိူဝ်းၼႆႉ။ ၵေႃႉဢမ်ႇႁၵ်ႉၵၼ်ၵေႃႈ မိူၼ်ၼၼ်ၼေႃႈ။ ၵေႃႉဢမ်ႇႁၵ်ႉႁဝ်းပဵၼ်သင်လႃႇ။ ၵေႃႉဢၼ်မီးၵတိသိတ်ႉၸႃႇၼိူဝ်ႁဝ်းၼၼ်ႉ ၼေႃႈ ငိုၼ်းႁဝ်းၶမ်းႁဝ်း ႁဝ်းတမ်းၸႂ်မၼ်းၼႆ ဢၢပ်ႈပၼ်မၼ်းဝႆႉ။ ႁဝ်းထၢင်ႇမၼ်းမီးၵတိသိတ်ႉၸႃႇ။ ပေႃးမီးၵတိသိတ်ႉၸႃႇတေႃႇၵၼ်ၼႆ ၵူၼ်းၼၼ်ႉမၼ်းႁၵ်ႉၵၼ်ၼႆ။ ပေႃးမီးၵတိသိတ်ႉၸႃႇၼၼ်ႉ ပဵၼ်ၵူၼ်းႁၵ်ႉၵၼ်ၼႆ။ တူၺ်းလေႃႇ မၢင်ၸိူဝ်းယုမ်ႇၵၼ် ပဵၼ်တႆးၵေႃႉလူင် ယုမ်ႇလႆႈယူႇၵႃႈ ပဵင်းသႄႈ ဢွၼ်ၵၼ်ယုမ်ႇၵၼ်ၼႆ။ ထၢင်ႇဝႃႈပိူၼ်ႈႁၵ်ႉႁဝ်းတႄႉ ၵိၼ်မၢင်ၵဵပ်းၵဵပ်းႁွမ်ႁွမ်တွမ်တွမ် ၸုၸုၵႂႃႇသႂ်ႇ ၸုၵေး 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 ၸုၵေးထႅင်ႈ မွင်းမွင်း လိူၼ်တေမႃးႁိုဝ် ပီတေမႃးႁိုဝ် ၵဝ်တေလႆႈထုၵ်ႇဢႃႈ ၸုၵေးၵဝ် ၸုၵေး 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 သႂ်ႇတိၵ်းတိၵ်းၵေႃႈ ဢမ်ႇႁိုင်။ ၵေႃႉဢၼ်မီးဢၵျၢမ်ႇၼၼ်ႉတႄႉ ၸုပျေး ၼႆ ပိူၼ်ႈပၢႆႈပႅတ်ႈလႄႈဢေႃႈ။ သုမ်းဢမ်ႇသုမ်းဢႃႈ။ ၼႆႉ ၶူဝ်းၶွင်ၸိူဝ်းၼႆႉ ၽူႈလၵ်ႉၵူၼ်းၸူၼ်လၵ်ႉလႆႈဢႃႈ။ ဢၼ်ၽြႃးပဵၼ်ၸဝ်ႈဝႃႈ ပုၺ်ႇၺၼ်ႇသေႃးရေတိ တုရႁၼ်ႇတိ ၵုသူဝ်ႇႁဝ်းၼၼ်ႉတႄႉ ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈ ဢမ်ႇဢဝ်လႆႈဝႃႈ တၵႃႇႁဝ်းၶဝ်။ မိူၼ်ၼင်ႇႁဝ်းမႃးႁဵတ်းပွႆးသၢင်ႇလွင်း ႁဝ်းမႃးႁူမ်ႈလူႇႁူမ်ႈတၢၼ်း ပိူၼ်ႈႁဵတ်းၵၢၼ်ႁဵတ်းၵျွင်း ႁဝ်းၵႂႃႇလူႇၵႂႃႇတၢၼ်း ပိူၼ်ႈမီးတၢင်းယၢပ်ႇၽိုတ်ႇ ႁဝ်းၵႂႃႇၸွႆႈထႅမ် ဢၼ်ၼႆႉဢႃႈ ၵုသူဝ်ႇဢၼ်ၼႆႉတႄႉ ပိူၼ်ႈၸၢင်ႈလၵ်ႉဝႃႈ ဢဝ်မႃးတူၺ်း ၵႂၢမ်းယၢတ်ႇၼမ်ႉ ၶူးဝႃးဝုၼ်းၸုမ်ႉၼၼ်ႉ ၵႂၢမ်းသူးတွင်းၼၼ်ႉ ဝႃႈၸိူင်ႉႁိုဝ်ၼႆ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈၼႆ ၸွင်ႇဝႃႈ မၢႆၼိုင်ႈၼႆႉ ၵုသူဝ်ႇႁဝ်းၼၼ်ႉၼႃႇ ၽီႁိမ် ၸွင်ႇတေလႆႈ၊ ၵုသူဝ်ႇၵၢၼ်လီ ၵုသူဝ်ႇၼၼ်ႉ ၵူၼ်းႁိမ် ၸွင်ႇတေလႆႈ၊ သတ်ႉတဝႃႇမႃးႁိမ် ၸွင်ႇလႆႈ၊ ဢမ်ႇလႆႈ။ ပုင်ႇၺၼ်ႇ သေႃးတေတိ တုရႁၼ်ႇတိ ၼႃႇ ဝႃႈပွင်ႇဢၼ်ၼႆႉဢေႃႈ။ ၽီႁိမ်လႆႈ ၵူၼ်းႁိမ်လႆႈ သတ်ႉတဝႃႇႁိမ်လႆႈ ယွၼ်ႉၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၼႆႉ လုၵ်ႉတီႈမၢၵ်ႇႁူဝ်ၸႂ်ႁဝ်းၼႆႉၼႆႉ ၵိူတ်ႇဢွၵ်ႇပဵၼ်မႃး ၵၢၼ်လီၵုသူဝ်ႇၼႆႉ ဢၼ်ၼႆႉ ၽီႁိမ်လႆႈ ၵူၼ်းႁိမ်လႆႈ သတ်ႉတဝႃႇႁိမ်လႆႈ။ ၵုသူဝ်ႇၼႆႉ ပဵၼ်ၸႂ်လီႁဝ်းဢႃႈ၊ ၸႂ်ႁင်ႁဝ်း ၸႂ်လီႁဝ်းဢႃႈ။ ဢၼ်တၢင်းၶူဝ်းလူႇႁဝ်း ၶူဝ်းလူႇၶူဝ်းတၢၼ်းၼၼ်ႉ ပဵၼ်ဝတ်ႉထုမၼ်းၵူၺ်း။ ဝတ်ႉထုၼႆႉၵေႃႈ လုၵ်ႉတီႈၸႂ်ၼႆႉၵေႃႈ သုၼ်ႉပၼ်ႁႂ်ႈလႄႈ လူႇပၼ်ႁႂ်ႈလႄႈ ၸွႆႈထႅမ်ပၼ်ႁႂ်ႈလႄႈ ဢၼ်ၼႆႉဢႃႈ ၸႂ်ၸွႆႈထႅမ်ၼႆႉ ဢၼ်ၼႆႉပဵၼ် ၸႂ်ၵုသူဝ်ႇၼႆႉ ပဵၼ်တီႈၼႂ်းမၢၵ်ႇလမ်ႁူဝ်ၸႂ်။ ဢၼ်ၼႆႉ မၢၵ်ႇလမ်ႁူဝ်ၸႂ်ၼႆႉ ၽီႁိမ်ၸွင်ႇလႆႈ၊ ၵူၼ်းႁိမ်ၸွင်ႇလႆႈ၊ သတ်ႉတဝႃႇႁိမ်ၸွင်ႇလႆႈ၊ ဢမ်ႇလႆႈ။ ဢၼ်ဝႃႈ ၵုသူဝ်ႇဝႃႈၼႆႉ ၽီႁိမ်လႆႈ ၵူၼ်းႁိမ်လႆႈ သတ်ႉတဝႃႇႁိမ်လႆႈ။ ဝႃႈၵုသူဝ်ႇၵေႃႈ ႁဝ်းတေလႆႈပွင်ႇၸႂ်ဝႃႈ မီးယူႇသီႇမဵဝ်း၊ မီးလၢႆမဵဝ်း။ မၢႆၼိုင်ႈၼႆႉ တႃႇၼၵုသူဝ်ႇဢႃႈ။ မၢႆၼိုင်ႈၼႆႉ ၵုသူဝ်ႇဢၼ်လႂ်။ တႃႇၼၵုသူဝ်ႇ ဢၼ်ႁဝ်းလူႇလူႇတၢၼ်းတၢၼ်း ၸိူဝ်းပဵၼ်တႃႇၼၵုသူဝ်ႇဢႃႈ။ ႁဝ်းၸွႆႈထႅမ်ပိူၼ်ႈၼႆႉ ၼၼ်ႉၵေႃႈပဵၼ်တႃႇၼၵုသူဝ်ႇဢႃႈ။ ဢၼ်ႁဝ်းလူႇတၢၼ်း ၵေႃႉဢၼ်ၵုင်ႇယႂ်ႇ မုၼ်ယႂ်ႇ သိၵ်ႉၶႃႇယႂ်ႇ ဝႃႇယႂ်ႇသေႁဝ်း ၵျၢင်ႉၵမ်မျၢတ်ႈတွၼ်းသေႁဝ်း သီႇလပိူၼ်ႈယႂ်ႇသုင်ယဝ်ႉ ႁဝ်းလူႇတၢၼ်းၼၼ်ႉ ႁဝ်းဝႆႉသုင်ယဝ်ႉ လူႇတၢင်ႇ ယုၵ်ႉတၢင်ႇ ၶိမ်းဢွမ်ၸွမ် ႁဝ်းလူႇတၢၼ်း ဢၼ်ထွတ်ႈဢၼ်မျၢတ်ႈသေႁဝ်းၼၼ်ႉ ႁွင်ႉဝႃႈ တႃႇၼသႃႇမိၼႆ။ တႃႇၼသႃႇမိ မိူၼ်ၸိူင်ႉသႃႇမိၼႆႉ ပွင်ႇဝႃႈပဵၼ်ၸဝ်ႈပဵၼ်ၸွမ်ႁဝ်း။ မၢင်ပွၵ်ႈ ၵူၼ်းႁဝ်းၼင်ႇၵၼ်ၵေႃႈ သမ်ႉမေႃၸွႆႈၵၼ်။ ႁိူၼ်းၶဝ်ၼၼ်ႉ ၺႃးၽေးၼမ်ႉဝႃႈ ၺႃးၽေးၾႆးဝႃႈ တုၵ်ႉယၢၵ်ႈၽၢၼ်ၵႅၼ်ႇၼႃႇဝႃႈ ပဵၼ်တႆးၵေႃႉႁဝ်း ၸွႆႈပၼ်မၼ်းႁႂ်ႈလႄႈ ငိုၼ်းႁိုဝ် ၶူဝ်းၼုင်ႈၶူဝ်းဝႆႁိုဝ် တၢင်းၵိၼ်တၢင်းယမ်ႉ မၼ်းၵေႃႈၸွႆႈၵၼ်လႄႈ ႁူဝ်မႃႇပဵင်းၵၼ်လႄႈ ၸွႆႈၵၼ်လႄႈ ဢၼ်ၼႆႉႁွင်ႉဝႃႈ တႃႇၼသႁႃႇယၼႆႉ။ တႃႇၼသႁႃႇယၼႆႉ ပွင်ႇဝႃႈ ႁူဝ်မႃႇပဵင်းၵၼ် ပဵၼ်ဢူၺ်းလီၵၼ်လႄႈ ၸွႆႈၵၼ်ၼႃႇ။ ႁဝ်းႁဵတ်းတႃႇၼၼႆႉ ဢၼ်ၸၼ်ႉသုင်ႁဝ်းၵေႃႈမီး၊ ဢၼ်ႁဝ်းႁူဝ်မႃႇပဵင်းၵၼ် မႅင်ႇၵၼ်ပၼ်ၵၼ်ၵေႃႈမီး။ သမ်ႉဢၼ်တႅမ်ႇႁဝ်းၵေႃႈ ႁဝ်းပၼ်ၵေႃႈမီး။ မိူၼ်ၸိူင်ႉၵူၼ်းတုၵ်ႉၵူၼ်းယၢၵ်ႈ ၵူၼ်းၽၢၼ်ၵူၼ်းယွၼ်း ၵူၼ်းထူပ်းၽေး ပိူၼ်ႈမီးႁၢင်ႈ မီးၶူဝ်းၼုင်ႈတၢင်းမႆႈ မီးတၢင်းၵိၼ်တၢင်းယမ်ႉ မီးတီႈယူႇတီႈသဝ်း မီးၵႃႈလူတ်ႉၵႃႈၵႃး ၵႂႃႇၵႂႃႇမႃးမႃး ႁဝ်းၸွႆႈပၼ်ၸိူဝ်းၸၼ်ႉတႅမ်ႇႁဝ်း ပိူၼ်ႈတုၵ်ႉႁဝ်း ၽၢၼ်သေႁဝ်း ႁဝ်းလူႇတၢၼ်းပၼ်ၸိူဝ်းၼၼ်ႉ ႁွင်ႉဝႃႈ တႃႇၼတႃႇသ။ ဢၼ်ၼၼ်ႉပဵၼ်ၸၼ်ႉတႅမ်ႇ တၢင်းလူႇတၢင်းတၢၼ်း တႃႇၼမၼ်းၵေႃႈ မီးယူႇ လၢႆၸိူဝ်ႉလၢႆသႅၼ်း။ ဢၼ်ၼၼ်ႉ တႃႇၼၵုသူဝ်ႇ တွင်းဝႆႉ။ ႁဝ်းႁဵတ်းဝေႇယႃႇဝိတ်ႉသ ၸိူဝ်းၼႆႉ ပဵၼ်တႃႇၼၵုသူဝ်ႇၼႆႉ ဢဝ်ဢဵၼ်ႁႅင်းႁဝ်းဝႆႉၸွႆႈ။ ဢၼ်ၼႆႉ သီႇလၵုသူဝ်ႇမႃးၼႃႇ။ ဢၼ်ၼႆႉတႄႉၵေႃႈ ႁဝ်းလူဝ်ႇၵမ်သိၼ်ၼႆႉ၊ သိၼ်ႁဝ်းယႃႇပေပၼ်ႁၵ်း။ မီးဝႃႈလွင်ႈလူဝ်ႇပၼ်သိၼ် လူႉသိၼ်ႁၵ်းၵေႃႈ ဢေႃႈ ၵဝ်ငိူင်ႉၵဝ်ဝႄႈ ၵဝ်ဢမ်ႇႁဵတ်းဢေႃႈ ၼႆႉ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ႁဝ်းငိူင်ႉဝႄႈ ပႂ်ႉပႃးသိၼ်ႁဝ်းၼႆႉၵေႃႈ ပဵၼ်ၵုသူဝ်ႇသီႇလဢၼ်ၼိုင်ႈ။ ၸၼ်ႉမၼ်းသုင်ႁေ တႃႇၼ သီႇလၼႆႉ တူၺ်းဢဝ်ပုင်ႇၼႃး ၽူႈၵိူဝ်းၵုမ် ၽြႃးပဵၼ်ၸဝ်ႈ ၼေႃႇလွင်းၽြႃးပဵၼ်ၸဝ်ႈ ၽူႈၵိူဝ်းၵုမ်ၸဝ်ႈႁေႃၶမ်းၼၼ်ႉလႄႈ ၵွပ်ႈပိူဝ်ႈသိၼ်သီႇလမၼ်း မီးပိူၼ်ႈပေႃႉထုပ်ႉပၼ်မၼ်းၼၼ်ႉၼႃႇ။ မၼ်းၵေႃႈဝႃႈ ဢေႃႈ ၵဝ်ၶႃႈၼႆႉ ႁၵ်ႉသိၼ်သီႇလ ၶႃႈတေယွၼ်းၵႂႃႇႁဵတ်းၸဝ်ႈသိၼ်ၸဝ်ႈထမ်းၼႆႉ ၼေႃႇလွင်းၽြႃးပဵၼ်ၸဝ်ႈၸၢတ်ႈၼၼ်ႉၼႆႉ ပၢႆႈၵႂႃႇႁဵတ်း ယသေႉယႁၢၼ်းၼႂ်းထိူၼ်ႇ တေႃႇပေႃးလွၼ်ႇပဵၼ်ၼႂ်းထိူၼ်ႇၼၼ်ႉ ပိူၼ်ႈႁၵ်ႉသိၼ်ထမ်း ပိူၼ်ႈဝႆႉၵႃႈၶၼ်သိၼ်ၼေႃႈ။ သိၼ်သီႇလၼႆႉၵေႃႈ ပဵၼ်ၵၢၼ်လီၵုသူဝ်ႇဢၼ်ၼိုင်ႈ။ သမ်ႉၵုသူဝ်ႇမၢႆသၢမ်ၼႆႉ ပဵၼ်သမထၵုသူဝ်ႇ။ သမထၵုသူဝ်ႇၼႆႉ သမထ မီးယူႇ 40 တႃႇတေႁဵတ်းၵၢၼ်ၸႂ်ၼိမ်ၼႆႉ တေဢဝ်ပုတ်ႉထႃႇၼုသတိၵႂႃႇ ဢႃႇၼႃႇပႃႇၼႃႇၼုသတိ ဢသုၽၵမ်ႇမထၢၼ်း ႁိုဝ်ၸိူဝ်းၼႆႉ ဢၼ်ႁဵတ်းႁႂ်ႈၸႂ်ၼိမ်ၼႆႉ ၼႆႉပဵၼ်သမထၵုသူဝ်ႇၼႆႉ။ ၵုသူဝ်ႇသမထၼႆႉ ဢၼ်သူင်ႇမဵတ်ႉတႃႇၸိူဝ်းၼႆႉ ပဵၼ်ၵုသူဝ်ႇသမထ။ ဢွၼ်ႁွတ်ႈထိုင်လႆႈမိူင်းသၢင်ပုၼ်ႉၼႃႇ သမထၵုသူဝ်ႇၼႆႉၵေႃႈ သုင်ဢေႇသီႇလ ၵူၼ်းဢၼ်သူင်ႇမဵတ်ႉတႃႇၸိူဝ်းၼႆႉၼေႃႈ ၵူၼ်းဢၼ်ၼပ်ႉမၢၵ်ႇၸိူဝ်းၼႆႉ ၵူၼ်းဢၼ်ႁဵတ်းၵၢၼ်ၸႂ်ၼိမ် ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ ပဵၼ်ၵၢၼ်သမထၵုသူဝ်ႇလႄႈ ဢဵၼ်ႁႅင်းမၼ်းၼႆႉ ႁွတ်ႈၽႅဝ်ထိုင်လႆႈမိူင်းသၢင်ပုၼ်ႉ။ တႃႇၼၵုသူဝ်ႇ သီႇလၵုသူဝ်ႇၼႆႉ ဢဝ်ပဵၼ်ၵူၼ်းလီၽီမျၢတ်ႈၵူၺ်း ဢမ်ႇႁွတ်ႈၼႂ်းမိူင်းသၢင်။ ဢၼ်ႁွတ်ႈၼႂ်းမိူင်းသၢင်ၼႆႉ ပဵၼ်သမထၵုသူဝ်ႇ ဢၼ်ႁဵတ်းၵၢၼ်ၸႂ်ၼိမ် ဢၼ်ၽႄႈတိူၼ်းမဵတ်ႉတႃႇ ဢၼ်ၸိူဝ်းၼႆႉၼႆႉ ပဵၼ်သမထၵုသူဝ်ႇ။ ၵုသူဝ်ႇၵမ်းလိုၼ်းၼႆႉ ပဵၼ်ဝိပသ်သၼႃႇၵုသူဝ်ႇဢႃႈ။ ဝိပသ်သၼႃႇၵုသူဝ်ႇၼႆႉ လႆႈသုင်သုတ်းဢႃႈ။ ဢွၼ်ႁွတ်ႈထိုင်လႆႈ မၵ်ႉၽူဝ်ႇၼိပ်ႉပၢၼ်ႇပုၼ်ႉၼႃႇ။ ဢိုတ်းလႆႈၽၵ်းတူငရၢႆး ဝိပသ်သၼႃႇၵုသူဝ်ႇၼႆႉ ပိုတ်ႇလႆႈၽၵ်းတူၼိပ်ႉပၢၼ်ႇ။ တႃႇၼ သီႇလ သမထၼၼ်ႉတႄႉ မၼ်းဢိုတ်းလႆႈၽၵ်းတူငရၢႆး ၽၵ်းတူၼိပ်ႉပၢၼ်ႇၵေႃႈ မၼ်းပိုတ်ႇလႆႈ။ ဢၼ်ပိုတ်ႇလႆႈၽၵ်းတူၼိပ်ႉပၢၼ်ႇၼႆႉ ဢၼ်ဢိုတ်းလႆႈၽၵ်းတူငရၢႆးၼႆႉ ပဵၼ်ဝိပသ်သၼႃႇၵုသူဝ်ႇ တၵႃႇၶဝ်တွင်းဝႆႉ။ ပဵၼ်ၵုသူဝ်ႇဢၼ်လႂ်ၵေႃႈ ဝိပသ်သၼႃႇၵုသူဝ်ႇ ဢၼ်တူၺ်းတူဝ်ၶၼ်ႇထႃႇႁဝ်း မၼ်းၵိုမ်း မၼ်းၸိုဝ်ႈတူဝ်ၵဝ် မႃးၶိင်းၼႃးယိင်းၸၢႆး မၼ်းပဵၼ်သၽေႃးပရမတ်ႉ ယုၵ်ႉတြႃး ၼၢမ်ႇတြႃး ယုၵ်ႉၼၢမ်ႇသွင်ပိူင်သွင်ပႃးၼႆႉၵေႃႈ ဢမ်ႇၸႂ်ႈမဵဝ်း မၼ်းၵိုမ်းၵိုမ်း မၼ်းၵႂႃႇၸူးတၢင်းထဝ်ႈ တၢင်းၸဵပ်း တၢင်းတၢႆ လူႉလႅဝ်ယူႇ ဝၼ်းဝၼ်းၶိုၼ်းၶိုၼ်း ၵူႈသႅၵ်ႉၵၢၼ်ႉ ၵူႈမိၼိတ်ႉ ၵူႈၼႃႇတီႇ ၵူႈဝေႇသၼႃႇ လူႉလႅဝ် လႅဝ်ၵေႃႈလႆႈယူႇတိၵ်းတိၵ်းယဝ်ႉၼႆ။ ဢဝ်ဝိပသ်သၼႃႇၺၢၼ်ႇမႃးတူၺ်းၸွမ်းတီႈတူဝ်ၶၼ်ႇထႃႇႁဝ်းၼႆႉ ၼႆႉပဵၼ်ဝိပသ်သၼႃႇၵုသူဝ်ႇ။ ပေႃးဝႃႈဝိပသ်သၼႃႇၵုသူဝ်ႇၼႆႉ ႁႅင်းယႂ်ႇမႃးယဝ်ႉ လုၵ်ႉတီႈ တုပ္ပလ ဝိပသ်သၼႃႇၵုသူဝ်ႇၵေႃႈ ၶဝ်ႈပဵၼ်ပလဝ ဝိပသ်သၼႃႇၵုသူဝ်ႇ ႁႅင်းယႂ်ႇၼႆၵေႃႈ မၼ်းႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၼႆလႄႈ ၼႆႉပဵၼ်လွင်ႈဢၼ်ၵတ်းယဵၼ်သေပိူၼ်ႈဢႃႈ။ ၵုသူဝ်ႇၸိူဝ်းၼႆႉ ၽီၵေႃႈႁိမ်လႆႈ ၵူၼ်းၵေႃႈႁိမ်လႆႈ သတ်ႉတဝႃႇၵေႃႈႁိမ်လႆႈၼႆ ၼႆႉပဵၼ် ပုင်ႇၺၼ်ႇ သေႃးရေႇတိ တု ရႁၼ်ႇတိ ဝႃႈ ၵုသူဝ်ႇတၢင်းလီၼႆႉ ၽီၼႆႉႁိမ်လႆႈဝႃႈ။ မႃးၶူဝ်းၶွင်မၢင်ၸိူဝ်းၼႆႉတႄႉ ၽူႈလၵ်ႉယင်းၸၢင်ႈလၵ်ႉဢဝ်ၼႆ ဢွၼ်ၵၼ်ဝႃႈၸွမ်းလႄႈ ၶူဝ်းၶွင်လၢႆငၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ၶူဝ်းၶွင်ၵူႈငၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈလၵ်ႉဢဝ်ၸဝ်ႈ။ တေဝႃႈၶူဝ်းၶွင်မဵဝ်းလႂ်ၼႆၵၼ်ၼေႃႈ ၸူၼ်ၽူႈလၵ်ႉၼႆႉ ဢမ်ႇၸၢင်ႈဢဝ်ၼႆ ၶေႃႈတွပ်ႇဝႃႈၸွမ်းလႄႈ ၵုသူဝ်ႇလီႁၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ၵုသူဝ်ႇလီႁၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းဢဝ်ၸဝ်ႈ။ ၵုသူဝ်ႇၼႆႉတႄႉ ၸူၼ်ဝႃႈ ၽူႈလၵ်ႉဝႃႈ ၼမ်ႉဝႃႈ ၾႆးဝႃႈ ၸိူဝ်းၼႆႉ ဢမ်ႇၸၢင်ႈဢဝ်ဝႃႈ ၶႄႇလူင်ႁႃႈပိူင်ၼႆႉ ဢမ်ႇဢဝ်လႆႈၼႆႉ ပဵၼ်ဢီႈသင်ႁဝ်းၼႆႉ ပဵၼ်ၵုသူဝ်ႇႁဝ်းၼႆႉ တွင်းဝႆႉ ပဵၼ်ဢီႈသင်ႁဝ်းၵေႃႈ ၼႆႉပဵၼ်သီႇၶေႃႈၼႆႉ ၶုၼ်ၽီထၢမ်ၽြႃးပဵၼ်ၸဝ်ႈၵႂႃႇ မၢႆၼိုင်ႈၼႆႉ ဢၼ်ၵျႃႉလီတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလ ပဵၼ်ဢၼ်လႂ်ၵေႃႈ ဢၼ်လီၵႅမ်ႈဝႆႉ ၵမ်ႈမၼ်ႈပၼ်ႈၵႅၼ်ႇဝႆႉသေႇသေႇၼႆႉ ပဵၼ်ၸႂ်သတ်ႉထႃႇ ပဵၼ်ၸႂ်ႁင်ၵေႃႈ ပဵၼ်ၸႂ်သတ်ႉထႃႇ။ ယတၼႃႇတင်းသဵင်ႈ ဢၼ်ၵျႃႉဝႆႉၼႆႉ ပဵၼ်ပိင်ႇၺႃႇ ပဵၼ်ဢီႈသင်ၵေႃႈ ပိင်ႇၺႃႇၼႆႉ ၵျႃႉမီးၵႃႈၶၼ်ၼႆႉ ႁဝ်းလူဝ်ႇဝႆႉၵႃႈၶၼ်ပိင်ႇၺႃႇ။ ၵူၼ်းႁဝ်းၼႆႉ ပေႃးဢမ်ႇမီးၺၢၼ်ႇတၢင်းႁူႉဝႃႈၼၼ် မၼ်းပေႃးၶႂ်ႈဝႆႉၼမ်ႉၼၵ်းပိင်ႇၺႃႇ။ တီႈတႄႉမၼ်း မိူၼ်ၸိူင်ႉၸဵၵ်းမႃး ၽူႈမၢၵ်ႈမီးလူင်မိူင်းၶႄႇၵေႃႈလၢတ်ႈ တၵႃႇၶဝ် ၸွင်ႇႁူႉၸၵ်းလိင်း ၸွင်ႇယၢမ်ႈႁၼ်လိင်း။ လိင်းတူဝ်ၼိုင်ႈၼၼ်ႉ မၼ်းပဵၼ်တိရိတ်ႉသၢၼ်ႇၵၼ်ၼႃႇ။ လိင်းတူဝ်ၼႆႉ ႁဝ်းဢဝ်ၵူၺ်ႈႁေ ဢဝ်ငိုၼ်းၼႆႉပၼ်မၼ်းၼႆ လိင်းၼႆႉ မၼ်းတေဢဝ်ဢၼ်လႂ်။ လိင်းတေဢဝ်ငိုၼ်းႁႃႉ ဢဝ်ၵူၺ်ႈႁႃႉ။ ဢဝ်ၵူၺ်ႈဢေႃႈ။ လိင်းၼႆႉ မၼ်းမီးၺၢၼ်ႇၼေႃႈ၊ မၼ်းၵေႃႈႁူႉဝႃႈ ၵူၺ်ႈၼႆႉ လႆႈၵိၼ်ဢေႃႈၼႆ။ မၼ်းမီးၺၢၼ်ႇဢၼ်ၸၼ်ႉသုင် ႁူႉဝႃႈ ငိုၼ်းၼႆႉ ပေႃးဢဝ်ႁေ မၼ်းသိုဝ်ႉလႆႈၵူၺ်ႈၼႆႉ ၼမ်ႁေၼႆႉဢေႃႈ၊ သိုဝ်ႉလႆႈပဵၼ်ၵွပ်ႇၵွၼ်ႇဢေႃႈ။ မၼ်းမီးၺၢၼ်ႇတၢင်းႁူႉဢၼ်ၼႆႉ။ ၸင်ႇဝႃႈ လိင်းၼႆႉ မၼ်းဢဝ်ၵူၺ်ႈၵူၺ်းဢေႃႈ။ ၵမ်းၼႆႉ ၵူၼ်းႁဝ်းၵေႃႈ သမ်ႉပဵၼ်ၼၼ်ၼေႃႈ။ ၵူၼ်းႁဝ်းတႄႉ မီးၺၢၼ်ႇတၢင်းႁူႉမႃးဢိတ်း။ ပေႃးဢဝ်ၵူၺ်ႈႁေ တင်းငိုၼ်းႁေပၼ်ၼႆ ၵူၼ်းႁဝ်းသမ်ႉတေဢဝ်ဢၼ်လႂ်လႃႇ။ ဢဝ်ငိုၼ်းၼေႃႈ။ ႁဝ်းႁူႉဝႃႈ ငိုၼ်းၼႆႉ မၼ်းၸႂ်ႉၸၢႆႇလႆႈ သိုဝ်ႉလႆႈၵူၺ်ႈၼမ်ႁေ ၼိုင်ႈလုၵ်ႈဢေႃႈ။ ၵမ်းၼႆႉ ၵူၼ်းႁဝ်း ၸၼ်ႉလႄႈၸၼ်ႉၵေႃႈ သမ်ႉမိူၼ်ၵၼ်။ ႁဝ်းဝႃႈ တႃႇၵူၼ်းၼိုင်ႈၵေႃႉ ႁဝ်းပၼ်မၼ်းငိုၼ်းႁေ ၼေႃႈ သမ်ႉပၼ်မၼ်းၵႃႈႁဵၼ်းလိၵ်ႈႁေၼႆ မၼ်းတေဢဝ်ငိုၼ်းႁႃႉ ဢဝ်ၵႃႈႁဵၼ်းလိၵ်ႈၼႃႇ။ မၼ်းတေဢဝ်ငိုၼ်းၵူၺ်းဢေႃႈ၊ ဢဝ်ငိုၼ်းၵူၺ်း တၵႃႇႁဝ်းၶဝ်။ ၵႂႃႇႁဵၼ်းလိၵ်ႈၼႆႉ တေလႆႈႁဵၼ်းလၢႆပီလၢႆပီ ဢမ်ႇၶႂ်ႈၵႂႃႇႁဵၼ်းလူင် ၼေႃႈ။ ဢမ်ႇၶိုၼ်ႈဢဝ်ၵျွင်းၼႆႉ ဢမ်ႇႁဵၼ်းဢဝ်လိၵ်ႈၼႆႉ ၵႂႃႇႁႃငိုၼ်းၼႃႇ မႃးၵႂႃႇၶုတ်းသႅင် ၵႂႃႇႁႃငိုၼ်းဢွၼ်တၢင်း။ တီႈလႂ်ပေႃးလႆႈမႃးပိင်ႇၺႃႇ တၢင်းသၢင်ႈတၢင်းမေႃၼႆႉၼႆ ဢေႃႈ မၼ်းၵႆႉဢၼ်ႁဝ်းၵႂႃႇႁႃငိုၼ်းၼၼ်ႉဢေႃႈ တေလႆႈပွင်ႇၸႂ်ၸိူင်ႉၼႆ။ ၵူၼ်းႁဝ်းၵေႃႈမိူၼ်ၼၼ်ၼေႃႈ ၼေႃႈ။ ပေႃးလႆႈပၼ်ငိုၼ်း မႃးပၼ်တၢင်းႁူႉၼႆတႄႉ တၢင်းႁူႉၼႆႉ ဢမ်ႇပေႃးၶႂ်ႈဢဝ် ပိူၼ်ႈၵေႃႈဢဝ်ငိုၼ်းၵူၺ်း။ မိူၼ်ၼင်ႇဝႃႈ တိုၵ်ႉထွမ်ႇတြႃးဝႃႈ ႁဝ်းဝႃႈၼႆလႄႈ တိုၵ်ႉထွမ်ႇတြႃးၼႆႉ ဢဝ်တၢင်းႁူႉၼႆႉ မႃးဢဝ်တၢင်းႁူႉ မႃးဢဝ်သင် မႃးဢဝ်တၢင်းႁူႉ။ ၽွင်းမိူဝ်ႈတိုၵ်ႉထွမ်ႇတြႃးၸိူင်ႉၼႆ ၵူၼ်းႁေႃးတြႃးၵေႃႈ ႁေႃးယူႇတႄႉတႄႉဝႃႈ ပၼ်တၢင်းႁူႉတႄႉတႄႉဝႃႈဝႃႈ။ သင်ဝႃႈမီးၼၢႆးသထေးလူင်ၵေႃႉ မႃးတီႈၼႂ်းပၢင်တြႃး ဢဝ်မၢင်မိုၼ်ႇလူင်မႃးပိုၼ်ပလိုဝ်ႈပလိုဝ်ႈၼႆ ၵူၼ်းထွမ်ႇတြႃး တေထွမ်ႇတြႃး တေဢဝ်ငိုၼ်းၼႃႇ။ ၼၼ်ႉၼႃႇၼႃႇ။ ဢေႃႈ တြႃးၼႆႉ မၼ်းပၼ်လွင်ႈၵတ်းယဵၼ်လိူဝ်သေငိုၼ်းဢေႃႈၼႆ။ ၵူၼ်းဢမ်ႇမီးတၢင်းႁူႉ မိူၼ်ၸိူင်ႉလိင်း ၵႂႃႇဢဝ်ၵူၺ်ႈၼၼ်ႉၵေႃႈ မိူၼ်ၼၼ်ဢေႃႈ။ ဢေႃႈ ပိင်ႇၺႃႇၼႆႉ ႁဝ်းလူဝ်ႇဝႆႉ ၵႃႈၶၼ်မၼ်းထွမ်ႇတြႃးၼႆႉၵေႃႈ လူဝ်ႇထွမ်ႇႁႂ်ႈတွင်းမၢႆဝႆႉလီလီ။ ဢမ်ႇၸႂ်ႈဝႃႈထွမ်ႇ ၶဝ်ႈႁူသၢႆႉ ဢွၵ်ႇႁူၶႂႃ ဢမ်ႇၸႂ်ႈၸိူင်ႉၼၼ်။ ၶဝ်ႈႁႂ်ႈၵေႃႈ တေလႆႈမေႃတွင်းဝႆႉ ၵျၢင်ႉၵမ်ၽိုၵ်းၸွမ်း ၼႃႇ ၸင်ႇပဵၼ်ၵူၼ်းဢၼ်မီးပိင်ႇၺႃႇ။ ၸင်ႇဝႃႈ ယတၼႃႇတင်းသဵင်ႈ ဢၼ်ၵျၢႆႉပိူၼ်ႈၼႆႉ ၼႆႉပဵၼ်ပိင်ႇၺႃႇယတၼႃႇ။ ၵမ်းၼႆႉ မၢႆသီႇ ၶူဝ်းၶွင်ဢၼ်ၽူႈလၵ်ႉၵူၼ်းၸူၼ်ဢဝ်လႆႈၼႆႉ ပဵၼ်မဵဝ်းလႂ်ၼႆႉ ပဵၼ်ၵုသူဝ်ႇႁဝ်း။ ပဵၼ်ဢၼ်လႂ်ႁဝ်း။ ၵၢၼ်လီၵုသူဝ်ႇႁဝ်း လႆႈႁဵတ်းတႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇ ၼႆႉ ဢၼ်ၼႆႉတႄႉ ၽီၵေႃႈဢမ်ႇႁိမ်လႆႈ ၵူၼ်းၵေႃႈဢမ်ႇႁိမ်လႆႈ သတ်ႉတဝႃႇၵေႃႈႁိမ်ဢမ်ႇလႆႈ ၼႆႉ ၼႆႉပဵၼ် ၽြႃးပဵၼ်ၸဝ်ႈ တွပ်ႇပၼ်ၶေႃႈတွပ်ႇၶုၼ်ၽီလူင်သီႇၶေႃႈ တီႈၼႂ်းသရႃႇသုတ်ႉတၼၼ်ႉၼႆႉ ႁဝ်းၸဝ်ႈႁေႃးဢဝ်ၼႂ်းတြႃး မႃးႁေႃးၼႄပၼ် ပေႃႈမႄႈၶဝ် တုင်းထွမ်ႇၵဵပ်းသွမ်ႇဝႆႉယဝ်ႉသေ ႁဝ်းၶွတ်ႇယွတ်ႈတြႃးႁဝ်းၵႃႈၼႆႉၵႂႃႇ ႁဝ်းဢွၼ်ၵၼ်သိုပ်ႇၼင်ႈတြႃး 5 မိၼိတ်ႉ။